ပီႇ 2010 လိူၼ် 20 ႁႃႈ တၢင်းတီႈတိုၵ်းသၼ်တီႈ သႃႇသၼရၵ်ႉၶိတ ဝဵင်းၵဵင်းတွင်း ၼႂ်းဝၼ်းမိူဝ်ႈၼႆႉ သင်မီးသြႃႇၸဝ်ႈ တိုၵ်းသွၼ်လိၵ်ႈၼႆႉ ႁူမ်ႈလူၺ်ႈတၵႃႇ ၼႂ်းၵဵင်းတွင်း တင်းမူတ်းတင်းသဵင်ႈ ဢွမ်လွမ်ၽွမ်ႉၸႂ်ၵၼ်သေ တေႁဵတ်းပဵၼ်ပၢင်ပွႆး ယၢတ်ႇၼမ်ႉ ၵျွင်းမႂ်ႇ ဝတ်ႉမႂ်ႇသုင် ႁွင်ႉသုၶမင်ႇၵလႃႇ။ ၶမ်ႈၼႆႉ ႁဵတ်းပဵၼ်ပၢင်ပွႆး ထမ်ႇမသၵႃႇ မိူၼ်ၸိူင်ႉ တေလႆႈတၢင်တူဝ်သင်ႇၶႃႇ တင်းၼမ် မဵတ်ႉတႃႇ ထမ်ႇမတေႇသၼႃႇ ႁေႃးပၼ်တြႃး တီႈတၵႃႇပေႃႈမႄႈဢွၵ်ႇၶဝ် ၽူႈမီးလုၵ်ႈလၢၼ် ပီႈသုမ်းၼွင်ႉတင်းသဵင်ႈၼႆႉ ၸူဝ်ႈၵႃႈပႆႇႁေႃးတြႃး ၸူဝ်ႈၵႃႈပႆႇသူင်ႇ ၸူဝ်ႈၵႃႈပႆႇႁေႃးတြႃး ၸူဝ်ႈၵႃႈပႆႇထွမ်ႇတြႃး တင်းသဵင်ႈၼႆႉ ႁဝ်းႁႃးသြႃႇတၵႃႇ ၶွမ်ႈမိုဝ်းသေ ႁဝ်းသူင်ႇၼၢၼ်းမဵတ်ႉတႃႇ ဢဝ်ၵႂၢမ်းသူင်ႇမဵတ်ႉတႃႇ ၸဝ်ႈသုၶမ်းၼၼ်ႉၼႆႉ မၼ်းတေသွၼ်ပၼ်ၶေႃႈႁေ ဝႃႈသၢမ်ၶေႃႈ။ မဵတ်ႉတႃႇဝႆႈဝၢင်း မဵတ်ႉတႃႇဝႆႈဝၢင်း ၵုသူဝ်ႇၼၢင်း ၵုသူဝ်ႇၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵုသူဝ်ႇၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵုသူဝ်ႇၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵုသူဝ်ႇၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႈ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝႆႈသူင်ႇၼႂ်းမဵတ်ႉတႃႇၵႂႃႇၼႆႉ ပေႃးႁဝ်းတင်းမူတ်းတင်းသဵင်ႈ ဢွၼ်ၸၢႆးၵေႃႈ တင်းမူတ်းတင်းသဵင်ႈ ယူႇငၢႆႈယုမ်ႇၸႂ်သိုဝ်ႈၼႆၵေႃႈ ၼင်ႈသေ ၵွင်ႈထွင်ႇဢဝ်ၵႃႈလႆႈယူႇၼေႃႈ။ ၼင်ႈၶႃၶႆႇၶူႇတေ ၼင်ႈၵွင်ႈထွင်ႇဢဝ်ၵႃႈလႆႈယူႇ။ မႄႈဢွၵ်ႇၶဝ် ဢွၼ်ႇယိင်းဢွၵ်ႇၶဝ် တင်းမူတ်းတင်းသဵင်ႈတႄႉ ၸွမ်းၼင်ႇထုင်းသၢင်ႇ ပုတ်ႉထၽႃႇသႃႇႁဝ်းမီးၼၼ်ႉ ၼင်ႈၶုပ်ႉၶဝ်ႇသေ ၼင်ႈၵွင်ႈထွင်ႇဢဝ်ၵႃႈလႆႈယူႇ ၼင်ႇၼၼ်ၸမ်ႉ ၶႂၢင်းလၢတ်ႈၵၼ် တင်းမူတ်းတင်းသဵင်ႈယူႇ။ မိူဝ်ႈတၢင်းဝၼ်းမိူဝ်ႈၼႆႉ ၸွမ်းၼင်ႇ ၽူႈပေႃးသေႃးသေႇတၼႃႇ သတ်ႉထႃႇၸဝ်ႈတႃႇၼ တင်းမူတ်းတင်းသဵင်ႈ ႁူမ်ႈလူၺ်ႈသြႃႇၸဝ်ႈလူင်ႁဝ်း ဝတ်ႉတူၼ်ႈႁုင်းၼႆႉ ဢွၼ်ႁူဝ်ၼမ်းၼႃႈတၵႃႇတင်းသဵင်ႈ ႁဵတ်းပဵၼ်ပၢင်ပွႆး ယၢတ်ႇၼမ်ႉ ၵျွင်းသုၶမင်ႇၵလႃႇ ဝတ်ႉမႂ်ႇသုင်သေ ၶမ်ႈၼႆႉ ႁဵတ်းပဵၼ်ပၢင်ပွႆး ထမ်ႇမသၵၢၼ်ႇ မိူၼ်ၸိူင်ႉ တူၵ်းပုၼ်ႈၽွၼ်း တႃႇတေလႆႈတၢင်တူဝ်သင်ႇၶႃႇ တင်းၼမ် မဵတ်ႉတႃႇထမ်ႇမတေႇသၼႃႇ ႁေႃးပၼ်တြႃးၼေႃႈ။ ၸူဝ်ႈၵႃႈပႆႇႁေႃးတြႃး ၸူဝ်ႈၵႃႈပ ပႆႇမဵတ်ႉတႃႇထမ်ႇမတေႇသၼႃႇ ႁေႃးပၼ်ၵႃႈၼၼ်ႉတႄႉ ၸွမ်းၼင်ႇ ၼမ်ႉၸႂ်ၸေႇတၼႃႇ မုၼ်ၸၢင်း တေယွၼ်းသိၼ်တၢင်းႁူႉ ပီႈၼွင်ႉတႆးႁဝ်းယူႇ ၼႃႇ။ ၼႆႉတႄႉ ဢမ်ႇၸႂ်ႈဝႃႈ ဝတ်ႉတီႈပဵင်းတွင်းႁႂ်ႈလႆႈ မုၼ်ၸၢင်းသိၼ်ၸိူဝ်းၼႆႉ ဢမ်ႇၸႂ်ႈ။ မုၼ်ၸၢင်းႁေႃးတြႃးမႃး ၵူႈတီႈၵူႈတၢင်းၼႆႉ မိူဝ်ႈဝၼ်းသိုၼ်းၵေႃႈ ႁေႃးတြႃး တီႈၼမ်ႉသၢင်ၵေႃႈ တၢင်းႁူႉၼႆႉ ၸိုင်သႂ်ႇ ၼေႃႈ။ ပေႃးယဝ်ႉ မိူဝ်ႈပူၼ်ႉမႃး 7 ဝၼ်းၼၼ်ႉၵေႃႈ လူင်းႁေႃးတြႃး တီႈဝၢၼ်ႈသၢင်ၵေႃႈ တၢင်းႁူႉၸိုင်သႂ်ႇ။ ယွၼ်ႉပိူဝ်ႈသင်လႄႈ တေလႆႈဢဝ်တၢင်းႁူႉၸိုင်သႂ်ႇဢႃႈ၊ ယွၼ်ႉပိူဝ်ႈ ပီႈၼွင်ႉတႆးႁဝ်း ၶၢတ်ႇၶၢမ်ႇပိင်ႇၺႃႇၵေႇ ၸွင်ႇမႅၼ်ႈ ၶၢတ်ႇၶၢမ်ႇပိင်ႇၺႃႇၵေႇ ပၢႆးပိင်ႇၺႃႇႁဝ်းၵေႇၼႃႇ ၼေႃႈ။ ၸဝ်ႈပႆႇ ၸိုင်တၢင်းႁူႉၼၼ်ႉလႄႈ ဢီႈလၢၼ်ႇၶွင်တၢင်း ပေႃးပေႃႈမႄႈၶဝ်တူၺ်းၸဝ်ႈလဝ်ႈၼႆ ပေႃးသႃႇလၢၼ်ႇတေမႃးၼႆ ဢီႈသင်တေမႃးၼႃႇ ၵျေႃႇၺႃႇ ၼွင်ႉသႂ်ႇ ဝၼ်းမိူဝ်ႈၼႆႉ ႁဝ်းၵေႃႈပႆႇႁေႃးတြႃး တၢင်းႁူႉၵေႃႈပႆႇသိမ်းမၼ်း ပေႃႈမႄႈၶဝ်ၼႆႉၵေႃႈ တေမႃးၵျေႃႇၺႃႇမိူၼ်ၵၼ် ၼႃႇ။ မိူၼ်ၸိူင်ႉၼႆၵေႃႈ ဢမ်ႇၸႂ်ႈၽႂ်ပဵၼ်တပႄးၸဝ်ႈသြႃႇလူင်ႁဝ်း ၸႃႇတိၵဵင်းတွင်း မိူဝ်းတင်ႈတိုၵ်းတီႈမိူင်းၼၢႆး ၸဝ်ႈသြႃႇလူင်ႁဝ်း ဝတ်ႉဢၼ်ႇတၵေႇတဝႃႉ မိူၼ်ၸိူင်ႉႁဝ်းပဵၼ်လုၵ်ႈၼွင်ႉတပႄးမၼ်းၸဝ်ႈ ၸဝ်ႈသြႃႇလူင်ႁဝ်းၵေႃႈ ပဵၼ်ၸႃႇတိၵဵင်းတွင်းၼႆၵူၺ်း။ ဝၼ်းမိူဝ်ႈၼႆႉ ဢၼ်ႁဝ်းလႆႈမႃးမဵတ်ႉတႃႇထမ်ႇမတေႇသၼႃႇတြႃး တီႈၵဵင်းတွင်းၼႆႉၵေႃႈ ၸွမ်းၼင်ႇ သြႃႇၸဝ်ႈႁဝ်း ဝတ်ႉတူၼ်ႁုင်း၊ သြႃႇၸဝ်ႈႁဝ်း ဝတ်ႉတူၼ်ႁုင်းၼၼ်ႉၵေႃႈ တင်းမုၼ်ၸၢင်းႁဝ်း သိမ်ႇမူတ်းပဵၼ်ၸဝ်ႈသၢင်ႇ သွၼ်လိၵ်ႈၸွမ်းၵၼ် ၶိုၼ်ႈလိၵ်ႈၸွမ်းၵၼ် ၼေႃႈ၊ ႁူမ်ႈၵၼ် ႁဵၼ်းလိၵ်ႈ ဝၢႆးယဝ်ႉလိၵ်ႈမႃးယဝ်ႉၼႆ မၼ်းၸဝ်ႈလႄႈ တင်းႁဝ်းၸဝ်ႈၵေႃႈ ႁူမ်ႈၵၼ်ႁေ ႁဵတ်းၵၢၼ်သႃႇသၼႃႇ ႁဵတ်းတပႄးထွၵ်ႈၸဝ်ႈသြႃႇႁေ တီႈတိုၵ်းလိၵ်ႈတီႈမိူင်းၼၢႆးၼႆႉ ႁဝ်းသွင်ပႃး ႁူမ်ႈၵၼ်ႁေ ႁဵတ်းသၢင်ႈႁၢင်ႈၵွင် ယဝ်ႉ သြႃႇသမႃးၼႆၵေႃႈလႆႈဝႃႈ ဢူၺ်းၵေႃႉၼႆၵေႃႈလႆႈဝႃႈ ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၵဵင်းတွင်းၼႆႉ လႆႈမႃးဢဝ်ၵူႈပီ ဝၢင်းပွၵ်ႈၵေႃႈမႃးၸွမ်းၸဝ်ႈသုၶမ်း ၵူၺ်းၵႃႈ မီးတိုဝ်ႉတၢင်း မီးၶၢဝ်းယၢမ်းတွၼ်ႈတႃႇတေလႆႈမဵတ်ႉတႃႇထမ်ႇမတေႇသၼႃႇတြႃး ၼေႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈ တိုဝ်ႉတၢင်းႁဝ်း ဢႃႇသႃႇၵႃႇလီၼႆႉ တေလႆႈဝႃႈၸိူင်ႉၼႆ ၼေႃႈ။ ယွၼ်ႉပိူဝ်ႈ ပေႃးၸဝ်ႈသေၼႃႇ ၸဝ်ႈသြႃႇႁဝ်းႁေၼႆႉ ၸဝ်ႈၶူးသုရၼ သမ်ႉမိူဝ်းၽိတ်ႈပၢင်းႁေၼႆႉ ၵွပ်ႈပိူဝ်ႈ ၸဝ်ႈသြႃႇႁဝ်း ပုၼ်ႈႁူင်းမီးတီႈၼႆႈလႄႈ ၸဝ်ႈၶူးသုရၼၼႆႉၵေႃႈ တင်းႁဝ်းၵေႃႈ ပဵၼ်မိတ်ႈသူၺ်ႇဢူၺ်းၵေႃႉၵၼ်ၵႂႃႇ။ ယွၼ်ႉပိူဝ်ႈႁဝ်းႁႃး သြႃႇတၵႃႇတင်းသဵင်ႈ ထုၵ်ႇလီလႆႈ ပဵၼ်ပုၵ်ႉၵူဝ်ႇ ထမ်ႇမတေႇသၼႃႇၵုသူဝ်ႇလႄႈ ထမ်ႇမသဝၼၵုသူဝ်ႇ။ သင်ဝႃႈဢဝ်တၢင်းတြႃးဝႃႈၵေႃႈၼႆၸိုင် ပေႃႈမႄႈၶွင်တၢင်းႁဝ်းၼႆႉ တေယၢမ်ႈပဵၼ်သြႃႇတၵႃႇၵၼ်ၼႆၵေႃႈဝႃႈလႆႈ၊ ယၢမ်ႈပဵၼ်ပီႈၼွင်ႉၵၼ်ၼႆၵေႃႈဝႃႈလႆႈ၊ ယၢမ်ႈပဵၼ်ပေႃႈလုၵ်ႈမႄႈလုၵ်ႈၵၼ်ၼႆၵေႃႈ ၸၢင်ႈပဵၼ်လႆႈ၊ ယၢမ်ႈပဵၼ်ဢူၺ်းၵေႃႉဢူၺ်းသေႇၵၼ်ၼႆၵေႃႈပဵၼ်လႆႈ၊ ယၢမ်ႈႁဵတ်းၵၢၼ်လီႁူမ်ႈၵၼ်ၼႆၵေႃႈပဵၼ်လႆႈ။ ပေႃးဢဝ်တြႃးထွၵ်ႈလႆႈပဵၼ်ၸိူင်ႉၼၼ်ၼေႃႈ။ ပိူဝ်ႈသင်ဝႃႈ ၼႆႉပဵၼ်ၸေႃႇၺႃႇမၼ်း ပေႃႈမႄႈၶဝ် ဢမ်ႇၸႂ်ႈၽႂ်ၼႆ ပဵၼ်ႁဝ်းႁႃးသြႃႇတၵႃႇတင်းသဵင်ႈ တင်းမုၼ်ၸၢင်းဢေႃႈ တင်းၸဝ်ႈသြႃႇပုၼ်ႈႁုင်းဢေႃႈ မိူၼ်ၼင်ႇဢူၺ်းၵေႃႉႁေ မိူၼ်ၼင်ႇသြႃႇသမႃးႁေ မိူၼ်ၼင်ႇပီႈၼွင်ႉၼႆႉ ဢၼ်တၢင်းသုတ်း ႁႂ်ႈပေႃႈမႄႈၶဝ်ပွင်ႇၸႂ်ၼေႃႈ။ ႁဵတ်းသင်လႄႈ ႁဝ်းလႆႈသိမ်းတၢင်းႁူႉဢၼ်ၼႆႉ မုၼ်ၸၢင်းႁေႃးတြႃးၼႆႉ ပေႃးလၢတ်ႈၶေႃႈလိူင်ႈမၼ်းၼႆႉ ၵႂၢမ်းသိုဝ်ႈပၢၼ်ႁူႉလႄႈ ပေႃးတြႃးၼႃႇလီၼႆႉ မုၼ်ၸၢင်းသိမ်းတၢင်းႁူႉၶိုင်ၸူဝ်ႈမွင်း ၼၼ်ႉလႄႈ မုၼ်ၸၢင်းႁေႃးမႃးလၢႆပီမိူင်းဢႃႈ။ ႁဵတ်းသင်လႄႈ တၢင်းႁူႉၼႆႉ မုၼ်ၸၢင်းဢဝ်ၶႂ်ႈသိမ်းၸိူင်ႉၼၼ် ႁူႉၼႃႇႁေလႄႈ ႁၼ်ၼႃႇမေႃၼႃႇ တႄႉဢမ်ႇၸႂ်ႈ။ ၸဝ်ႈသုၶမ်းယၢမ်ႈသွၼ်မုၼ်ၸၢင်း မုၼ်ၸၢင်းပဵၼ်ယၢမ်ႈ ပဵၼ်တပႄးမၼ်းၸဝ်ႈ ၶဝ်သွၼ်ၼႆႉၸွမ်းၵၼ်။ မၼ်းၸဝ်ႈယၢမ်ႈလၢတ်ႈၵႂၢမ်းဢၼ်မီးၵႃႈၶၼ်သွင်ၶေႃႈ ၼႂ်းပေႃႈမႄႈၶဝ်တွင်းဝႆႉၼေႃႈ။ တႃႇၶေႃႈၼၼ်ႉ မၼ်းဝႃႈၸိူင်ႉႁိုဝ်၊ ပေႃးပီပွင်းမၼ်း 25 ပီ ပေႃးၼႆၸိုင် ပီႈၼွင်ႉတႆးႁဝ်းၼႆႉ ပေႃးဝႃႈဢမ်ႇမီးပိင်ႇၺႃႇ ၶိူဝ်းႁဝ်းတေႁၢႆဢေႃႈ။ ပီပွင်းလႂ် တေဢဝ်ၼႆႉၵႂႃႇတေႃႇထိုင် ပီပွင်း 25 ပေႃးၼႆ ပေႃးပီႈၼွင်ႉႁဝ်းၼႆႉ ဢမ်ႇမေႃပိင်ႇၺႃႇ ပေႃးၼႆ ၶိူဝ်းၼႆႉတေၸၢင်ႈႁၢႆ။ ၼႆႉႁဵတ်းၸဝ်ႈလၢတ်ႈၵႂၢမ်းၶေႃႈ ၼေႃႈ။ ၵမ်းၼႆႉ ထႅင်ႈၶေႃႈသမ်ႉ မၼ်းၸဝ်ႈလၢတ်ႈဝႃႈယူႇၼႆ ယၢၼ်ၵၼ်မွၵ်ႈ 5 ပီ 6 ပီၼႆႉ ပေႃးထူင်ႉပွတ်းတၢင်းၸၢၼ်းၼႆႉ မိူၼ်ၸဝ်ႈၸွမ်းမၼ်းၸဝ်ႈ မိူင်းၼၢႆးႁေ မွင်ႇမႆႇႁေ လၢင်းၽိူဝ်ႇႁေ မိူင်းပၼ်ႇႁေ ဝၼ်းမိူဝ်ႈၼႆႉ ပီႈဢၼ်ၸဝ်ႈသမ်ႉၵႂႃႇ တူၵ်းပုၼ်ႈၽွၼ်းၵႂႃႇ ပႂ်ႉၵျွင်းတၢင်းမိူင်းပူၼ်ႉၼႆႉ မိူၼ်ၸဝ်ႈႁဝ်းလႆႈၵႂႃႇသွမ်းတၢင်းဢွၵ်ႇၶူင်းၼႆႉ မၼ်းၸဝ်ႈယၢမ်ႈလၢတ်ႈထႅင်ႈၶေႃႈသမ်ႉဝႃႈႁိုဝ်ၼႆ ၶဝ်ဝႃႈ ၸဝ်ႈႁဝ်း ၶႃႈၶႂ်ႈထၢမ်ၸဝ်ႈႁဝ်းမဵဝ်းၼိုင်ႈ ဝၢၼ်ႈမိူင်းၼႆႉ လႅၵ်ႈလၢႆႈၶႃႈ။ ၸုမ်းပႅၵ်ႇၵွင်ႈပႅၵ်ႇၵၢင်ႇၶဝ် ဢၼ်ၼၼ်ႉ ထူဝ်းလၢႆးမိုဝ်းႁေ ဢဝ်လွင်ႈၵတ်းယဵၼ်။ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ဢႃႈ၊ မၼ်းဢမ်ႇၸႂ်ႈၵၢၼ်ႁဝ်း။ ၵၢၼ်ႁဝ်းၼႆႉ ၼမ်ႇမၢတ်ႈၼိုင်ႈ မၢႆၼိုင်ႈ ဢွၼ်ႇယိင်းဢွၼ်ႇၸၢႆးႁဝ်းၼႆႉ တေလႆႈမေႃယူႇလႆႈ။ မၢႆၼိုင်ႈၼႆႉၵေႃႈ ဢွၼ်ႇယိင်းဢွၼ်ႇၸၢႆးႁဝ်း လႆႈမေႃယူႇလႆႈ လွင်ႈၸၢႆး။ မၢႆသွင် ဢွၼ်ႇယိင်းဢွၼ်ႇၸၢႆးႁဝ်းၼႆႉ တေလႆႈမေႃထမ်ႇမသၵျႃႇ။ ၼေႃႈ။ မၢႆသွင်ၼႆႉ ဢွၼ်ႇယိင်းဢွၼ်ႇၸၢႆးၼေႃႈ တေလႆႈမေႃထမ်ႇမသၸ်ႉၸႃႇ။ မၢႆသၢမ် တၵ်ႉၵတႆးၼႆႉ လူဝ်ႇလႆႈငိၼ်းတြႃးတႆး။ မၢႆသၢမ်ၼႆႉဝႃႈ တၵ်ႉၵတႆး လူဝ်ႇလႆႈငိၼ်းတြႃးတႆး ၼႆႉၵႂၢမ်းမၼ်းၸဝ်ႈလၢတ်ႈ။ ၸွင်ႇဝႃႈ ၸၢင်ႈမႃးဝူၼ်ႉတူၺ်းၶိုၼ်း ဢေႃႈ ၸဝ်ႈသြႃႇႁဝ်းလၢတ်ႈၵႂႃႇၼႆႉ ပိူၼ်ႈၶႂၢၵ်ႈတီႈၵႂၢမ်းၼႃႇ ၼေႃႈ ပိူၼ်ႈလၢတ်ႈၼႄမွင်ၼႆႉၼႃႇ။ ဢေႃႈ ႁဝ်းၼႆႉမီးပုၼ်ႈၽွၼ်းၼၵ်းၼႃႇတႄႉ ၵူႈတူဝ်ၸိူင်ႉၼႆၼေႃႈ။ ၸွင်ႇဝႃႈ ၶႂ်ႈသိုပ်ႇတၢင်းႁူႉ ၼေႃႈ လူဝ်ႇပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်းၼႆႉ ထတ်းၶၢမ်ႇပိင်ႇၺႃႇၵႄႇၼႃႇ ၶၢဝ်းယၢမ်းႁႃပိင်ႇၺႃႇၵေႃႈမီး သင်ဝႃႈမႃးၶႆႈၶိုၼ်းပိုၼ်းတၢင်းလင် မိူဝ်ႈပၢၼ်ၸဝ်ႈၽႃႉႁဝ်း ပၢၼ်ႁူႉမိူင်းၼႆႉၵေႃႈ ဢၼ်လႆႈသွၼ်လီတႄႉတႄႉၼႆႉ ၶိူဝ်းၸဝ်ႈၽႃႉဝႆႉ ၸွင်ႇၸႂ်ႈ။ ၵမ်းၼႆႉ ၶိူဝ်းၸဝ်ႈၽႃႉဝႆႉ လႆႈသွၼ်ပိင်ႇၺႃႇၼႆႉ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈၸဝ်ႈၽႃႉ 12 13 ၵေႃႉ လႆႈၸႂ်ၵၼ် သီႇႁႃႈႁူၵ်းၸဵတ်းၵေႃႉ လႆႈၸႂ်ၵၼ်ၼႆႉ တူၵ်းလူင်းလၢႆးမိုဝ်း တင်ႈမိုဝ်းႁူမ်ႈတုမ်မိူဝ်ႈၼႆႉ ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်း တူၵ်းပဵၼ်ၶီႈၶႃႈဝႆႉၼႆႉ ပီပွင်း 60 ပီ 70 ၼႆႉၵေႃႈဝႃႈလႆႈ ၼေႃႈ။ ဢၼ်ၼႆႉ ယူႇလူၺ်ႈတီႈယၢင်ႇ ယူႇလူၺ်ႈတီႈၵူၼ်းမီးပိင်ႇၺႃႇ သွင်သၢမ်ၵေႃႉ ယူႇလူၺ်ႈတီႈၵူၼ်းမီးပိင်ႇၺႃႇ ႁႃႈႁူၵ်းၸဵတ်းၵေႃႉ ႁႂ်ႈတူၵ်းလွၵ်းၵၼ်ၼႃႇ ပေႃးလၢတ်ႈၶေႃႈၼိုင်ႈ။ ၵမ်းၼႆႉ ပီႈၼွင်ႉႁဝ်း ၵူႈၵေႃႉၶဝ်ဝႃႈ မုၼ်ၸၢင်းတၢင်းၸဵမ်ထူပ်းၼၼ်ႉၼႃႇ ပေႃးတေသွၼ်လိၵ်ႈ ပေႃႈထဝ်ႈမႄႈထဝ်ႈၶဝ် ယႃႇပေၸႂ်လမ် တၢင်းၼႆႉ သွင်ပေပႃးၶဝ် မုၼ်ၸၢင်းၼႆႉ ၵႆႉလၢတ်ႈသိုဝ်ႈပိုဝ်ႉၸပ်းဢႃႈ ပိုဝ်ႉလႆႈၸပ်း ၸပ်းလႆႈ ၵူၼ်းလၢတ်ႈလႆႈပႆသိုဝ်ႈၼႃႇ။ ပေႃႈထဝ်ႈႁဝ်း ၵူႈၵေႃႉဝႃႈ ပေႃးတေႁႃသွၼ်လိၵ်ႈ မိူဝ်ႈလဵဝ်ၵေႃႈ ႁဵတ်းၸိူင်ႉၼႆမိူင်းလႂ် ၸွင်ႇမႅၼ်ႈ။ မိူဝ်ႈလဵဝ်ၵေႃႈ ႁဵတ်းၶုၼ်မိူင်းလႂ် ၸွင်ႇၸႂ်ႈ။ မေႃလိၵ်ႈမႃး ပူၼ်ႉမႃးသၢမ်ပႆႇ ႁဝ်းပဵၼ်ပေႃႈပဵၼ်မႄႈသူၼႆႉ မေႃလိၵ်ႈႁဵတ်းတူဝ်ၼႆႉ ႁႃလဵင်ႉႁူတေႃႇႁူဝ်ၵူၼ်းႁွင်ႇၼႆႉၼႃႇ မိူဝ်ႈၶဝ် ၼႆႉပဵၼ်ၵႂၢမ်းပေႃႈထဝ်ႈမႄႈထဝ်ႈ ၵူႈၵေႃႉၵၼ်ၼႃႇ ၸွင်ႇမႅၼ်ႈ။ ၼႆႉၼႃႇ ႁဝ်းလႆႈတူၵ်းလွၵ်းၵၼ်ၼႆႉၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈပေႃႈထဝ်ႈမႄႈထဝ်ႈၶဝ်ၼႆႉၵေႃႈ ၵၢၼ်ၸႃႉမႃးႁဝ်းၼႆႉ ဝႃႈၼႆဝႃႈ ပေႃးလၢတ်ႈၵႂၢမ်းၼႆႉ မၼ်းတေဢမ်ႇလီထုၵ်ႇၸႂ် မီးဢမ်ႇလီၸႂ်ၶဝ်ၶႄႇ ၼေႃႈ။ ယွၼ်ႉပိူဝ်ႈႁဝ်းဢဝ်ၵႂၢမ်းမႃးၼႆႉ သုမ်းၸႂ်လွၼ်ႉႁဝ်းတင်းသဵင်ႈၼႆႉ ပႆတၢင်းၽိတ်း ၶၼ်သွၼ်လီ သင်ႇၶႃႇႁဝ်းၵေႃႈ တွၼ်ႈၼၼ်ႉ ဢွၼ်ႇယိင်းဢွၼ်ႇၸၢႆးႁဝ်းၵေႃႈ တွၼ်ႈၼၼ်ႉ။ မိူဝ်ႈလဵဝ်ၼႆႉ မႃးထႅင်ႈၼႆႉ ပေႃႈလုင်းမႄႈပႃႈၶဝ် တေလဵဝ် ၸၢင်ႈယၢမ်ႈယိၼ်း ႁႄႉဢႃႈ လုၵ်ႈသူပၼ်သွၼ်လီၵႃႈ လူဝ်ႇဢဝ်ၼွင်ႉဢႄႈ ၸွင်ႇမႅၼ်ႈ ၼႆႉ ၵမ်းၼႆႉ မႅၼ်ႈ လူဝ်ႇလဵင်ႉၵႂၢႆး လူဝ်ႇလဵင်ႉဝူဝ်းဢႄႈ မိူဝ်ႈၼွင်ႉမီးလူး ဢဝ်လဵင်ႉဢဝ်ဝူဝ်းၵႂၢႆး ႁဝ်းဝႆႉၵေႃႈ ၸွင်ႇၸႂ်ႈ။ ပေႃးမီးမႃးလွၼ်ႉၵေႃႉၼႆ ပေႃးမီးမႃးသွင်ၵေႃႉ ဢဝ်ၵေႃႉၼၼ်ႉႁဵတ်းၵိူတ်ႇလႄႈ ၸွင်ႇဝႃႈ ၼႆၵေႃႈ ႁဝ်းဢမ်ႇလူဝ်ႇႁဵတ်းဢႃႈ။ ပေႃးႁဝ်းႁဵတ်းၸိူင်ႉၼႆ ၶိူဝ်းႁဝ်းတေသုမ်း မိူၼ်ၼင်ႇၸဝ်ႈသုၶမ်းဝႃႈၼၼ်ႉ ပီပွင်းၼႆႉ 25 ပီ ၶိူဝ်းႁဝ်းတေတူၵ်းသုမ်းသေဝႃႈ ပေႃးႁဝ်းဢမ်ႇမီးပိင်ႇၺႃႇ ႁဝ်းဢမ်ႇမီးတၢင်းႁူႉၼႆ တႃႇႁဝ်းတေယူႇသဝ်းၵႂႃႇမိူဝ်းၼႃႈၼႆႉ ႁဝ်းတူၵ်းလွၵ်းၵႂႃႇၼႆႉဢေႃႈ။ ဝၢၼ်ႈမိူင်းၼႆႉ ၶိုၼ်ႈယႂ်ႇမႂ်ႇသုင်မႃး တူၵ်းတႅမ်ႇမႃးၼႆ ပေႃႈမႄႈၶဝ်ဝူၼ်ႉတူၺ်းလူး ၶိုၼ်ႈယႂ်ႇမႂ်ႇသုင်ဢႃႈ ၸွင်ႇၸႂ်ႈ။ မိူဝ်ႈၵူႈပွၵ်ႈ တႃႇတေမႃးၵဵင်းၼွင်ႉၸဝ်ႈသြႃႇၶဝ်ဝႃႈ ၶၢဝ်းတၢင်း 3 ဝၼ်းဝႃႈ ၶီႇလွၵ်ႉမႃးတေႃႇဝၼ်း ဝၼ်းမိူဝ်ႈၼႆႉ မႃးၶၢဝ်းတၢင်း 2 ၸူဝ်ႈမူင်း ႁႂ်ႈႁဝ်းမႃးမိူဝ်ႈၼႆႉ ၼေႃႈ။ ၶၢဝ်းယၢမ်းၼႆႉ ၶိုၼ်ႈယႂ်ႇမႂ်ႇသုင်။ မိူဝ်ႈၵူႈပွၵ်ႈ ပေႃႈမႄႈၶဝ်ၼႆႉ ပေႃးလႆႈၶီႇၼူၵ်ႉႁၢင်ယၢဝ်းဢႃႈ ၼႆႉၵေႃႈလႆႈၶီႇၼူၵ်ႉႁၢင်ယၢဝ်း ပေႃႈလုင်းၶဝ် လႆႈၶီႇမွင်ႇပမႃႇၼႆႉ ၵျႃႉၼမ်ၸိူင်ႉၼႆ။ တႄႉ လူဝ်ႇလႆႈမွင်ႇပမႃႇ ၼူၵ်ႉယုင်ႈၼႆႉ ႁၢင်ၼူၵ်ႉယၢဝ်းၼႆႉ ယႃႇပေၵႂႃႇပၼ်ၼႃႇ။ ဢဝ်ပုတ်ႈဢဝ်ပိၵ်ႈၶဝ်ယုင်ႈဝႆႉ တႄႉ လူဝ်ႇၶွင်ၶဝ် လူတ်ႉၶီႇၼႆႉ လူတ်ႉထႆးၼႆႉ မိူဝ်ႈ တႄႉ လူဝ်ႇႁဝ်းမႃးထႅင်ႈ ၵႃးထႅင်ႈမိူဝ်ႈ ၼႆၼႃႇ။ ၸွင်ႇဝႃႈ ၵၢၼ်ၸႃႉမႃး ဝၢၼ်ႈမိူင်းၼႆႉ ၶိုၼ်ႈယႂ်ႇမႂ်ႇသုင် ၵူၼ်းတင်းၵူၼ်းႁဝ်း ၶိုၼ်ႈယႂ်ႇမႂ်ႇသုင် ႁဝ်းၶိုၼ်ႈယႂ်ႇလႆႈ တႃႇႁႂ်ႈၶိုၼ်ႈလီ ၶိုၼ်ႈယႂ်ႇမႂ်ႇသုင်ၼႆႉ ပေႃႈထဝ်ႈမႄႈထဝ်ႈၶဝ် လုင်းမႄႈပႃႈၶဝ် ပႆတၢင်းၽိတ်းဝႆႉၵေႃႈယႃႇ ပူၼ်ႉပၢၼ်ၵႂႃႇၼႆၵေႃႈဝႃႈလႆႈ။ မိူဝ်ႈလဵဝ်ၼႆႉ ၶႂ်ႈသွၼ်လီ ဢမ်ႇသွၼ်လႆႈ ၼေႃႈ။ ၵူၺ်းၵႃႈ လုၵ်ႈလၢၼ်ႁဝ်းၼႆႉ ယႃႇပေႁႂ်ႈတႃမၼ်း လုၵ်ႈ ယႃႇပေႁႂ်ႈတႃမၼ်းဝႃႈ ၼႆႉမီးတီႈပေႃႈမႄႈၶဝ်ၸႂ်သဵင်ႈ ယႃႇပေၸႂ်လမ်ႁဝ်းၼႃႇ။ တႃသူၼႆႉ မီးသွင်ႁူၺ်ႇ မၢၵ်ႇတႃသူၼေႃႈ။ တႃႁူၺ်ႇၼႆႉ ပွတ်ႇဝႆႉ၊ တႃႁူၺ်ႇၼႆႉ လႅင်းဝႆႉ ပွတ်ႇႁဝ်းၼေႃႈ။ ၼေႃႈ။ လႅင်းတီႈလႂ် ပွတ်ႇတီႈလႂ်ၼႆႉ ႁဝ်းတေသပ်းလႅင်းၼႄ။ ၶႃႈမၼ်းပိူၼ်ႈႁဵတ်းမႃးမိူင်းၶႄႇၵေႃႈ ပေႃးဢဝ်ၶဝ်ဝၼ်းၸူႉဝၼ်းႁႃဝၼ်းႁဵတ်းလႆႈဝႆႉလႆႈၵိုတ်း ငိုၼ်းဢၼ်ပိူၼ်ႈႁဵတ်းမႃးတီႈမိူင်းမၢၼ်ႈၼႆႉၵေႃႈ ႁဝ်းယူႇမိူင်းတႆးႁဵတ်းလႆႈယိပ်းသုင်ဢိူဝ်ႈ။ ၶႂ်ႈလၢတ်ႈသိုဝ်ႈသိုဝ်ႈမၼ်းဝႃႈ ပေႃႈဢွၵ်ႇၶဝ် မႄႈဢွၵ်ႇၶဝ် ဢွၼ်လုၵ်ႈဢွၼ်ႇ တၢင်းႁိူၼ်းၼႂ်းယေး လဵင်ႉလူမ်ႈတူမ်ႈပူၺ်ႇလႆႈ ၼႃႈႁေႃတေႃႇၵၼ် ၵိၼ်ၵုမ်ႇထမ်းမႄႈ တၵ်းပွၵ်ႈၼႃႈယွင်ႈ တေႃႇပေႃးထဝ်ႈ ၸွင်ႇမႅၼ်ႈ။ ၶႂ်ႈယိပ်းငိုၼ်းႁၢင်ႈယိပ်း လႆႈပေႃႇမႃးပဵၼ်မႃး လုၵ်ႈလၢၼ်ၵေႃႈ လႆႈၼုင်ႈၶူဝ်း လႆႈယူႇႁိူၼ်းယူႇယေး လႆႈမီးၵၢၼ်မီးငၢၼ်း ၵႃႈပၢၼ်ၼၼ်ႉ လႆႈတူတ်ႈဝႃႈၼႆၵေႃႈ သိုဝ်ႉပၼ်လႆႈ၊ ၵႃးၵေႃႈ သိုဝ်ႉပၼ်လႆႈ၊ တိုၵ်ႉႁႆႈလွင်ႈၼႃးၵေႃႈ သိုဝ်ႉပၼ်လႆႈၼႆ လႆႈဝႃႈ ပေႃႈမႄႈၶဝ်ၼႆႉ တႃၶွၼ်ၼႆႉ လႅင်းၵျႃႉ ၸွင်ႇၸႂ်ႈ။ တႃၶွၼ်ၼႆႉ ဝွတ်ႈဝႆႉ ပိူၼ်ႈဝႃႈ ၼႆႉလိၵ်ႈႁၢင်ႈ လိၵ်ႈတႆး မႃးႁူႉ၊ လိၵ်ႈမၢၼ်ႈ ႁူႉ၊ ပိူၼ်ႈလိၵ်ႈဢင်းၵိတ်ႉမႃး ဝႆႉတၢင်းႁူႉ ႁူႉ ၸွင်ႇၸႂ်ႈ။ ဢၼ်ၼႆႉ ယႃႇပေၸႂ်လမ်ႁဝ်းၼႃႇ၊ ပေႃးႁၼ်ၶဝ်ၶၢမ်ႇၼမ် တိုၵ်ႉဢဵၼ်ၼႃႇယဝ်ႉ။ ဝႆႉၸႂ်ဝႃႈ မီးပၼ်ဢဵၼ်ၵၼ်ဝႃႈလႆႈလႄႈၼႃႇ။ ဢၼ်ႁဝ်းၶႂ်ႈဝႃႈ ဢၼ်ၼႆႉ ယႃႇပေႁႂ်ႈမၼ်းပဵၼ်ဢဝ် လုၵ်ႈလၢၼ်ႁဝ်းၼႆႉ လူဝ်ႇလႆႈသွၼ်လီလီၶႃႈ ၼေႃႈ။ ပေႃးလုၵ်ႈလၢၼ်ႁဝ်းလႆႈသွၼ်လီမႃးၵႂႃႇၼႆ လုၵ်ႈလၢၼ်ႁဝ်းလႆႈသွၼ်လီႁူႉမႃး။ ပေႃးမီးတၢင်းႁူႉမႃး ပေႃးမေႃလိၵ်ႈမႃး သင်ႇလိၵ်ႈမႃးၼႃႇ ပေႃးမေႃလိၵ်ႈမႃးၼႃႇ ပေႃးလႆႈၵေႃႈ သင်ႇမီးၵုၼႃတႃလႅင်းမႃး ၼေႃႈ။ ၼင်ႇႁိုဝ် ႁူတေလႅင်း တႃတေလႅင်းၼႆ ပေႃႈမႄႈၶဝ် လူဝ်ႇပိုတ်းပၼ်ၽႆးဢဝ် ဝၼ်းမိူဝ်ႈၼႆႉ ၶႂ်ႈတိုၵ်းသူၼ်းဝႃႈၸိူင်ႉၼႆ ၼေႃႈ။ ၵမ်းၼႆႉ ဝေႇလႃးထႅင်ႈၶေႃႈ ဝတ်ႉမႂ်ႇသုင်ဝႃႈ မိူၼ်ၼင်ႇႁဝ်းယၢမ်ႈႁေႃး ယၢမ်ႈမႂ်ႇသုင်ၼႆႉ ၼႆႉၵေႃႈ ႁဝ်းတေသိုပ်ႇမႃးတင်ႈႁူဝ် မႂ်ႇသုင် မႂ်ႇသုင် ပီႈၼွင်ႉတႆးႁဝ်းၼႆႉ ယိပ်းသုင်မႃးလၢႆပီယဝ်ႉဢႃႈ။ ၸဵမ်မိူဝ်ႈ ပေႃႈထဝ်ႈမႄႈထဝ်ႈၶဝ် ပေႃးဢမ်ႇမီးဢေႃႈ ၶဝ်တိုၵ်ႉပဵၼ်မၢဝ်ႇပဵၼ်သၢဝ်ၵၼ်ၼေႃႈ မႂ်ႇသုင် ၼွင်ႉၸၢႆး မႂ်ႇသုင်ၼႆႉ ပေႃးမႃးတႅပ်းတႄႉတႄႉ တေမီးသွင်ၶေႃႈ မႂ်ႇတေမီးဢၼ် သုင်တေမီးဢၼ် မႂ်ႇသုင်ၼႆႉ မၼ်းပဵၼ်ဢီႈသင်ၼႆ ၵူၼ်းတႆးႁဝ်း ၵူၼ်းမီးပိၺ်ႇၺႃႇၶဝ် သႂ်ႇဝႆႉဝႃႈ မႂ်ႇသုင်ဢၼ်ဝႃႈၼႆႉ မၼ်းမႅၼ်ႈၸွမ်းၼႂ်းထမ်ႇမတြႃး။ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်ဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ၵၢင်ၼႂ် ၵၢင်ဝၼ်းဢွၵ်ႇမႃးယဝ်ႉ တေႃႇထိုင်ၵၢင်ဝၼ်းတူၵ်း ပွင်ႇၸႂ်ၼေႃႈ။ ၵၢင်ၼႂ်ၸဵမ်ၸဝ်ႉ တေႃႇထိုင်ၵၢင်ဝၼ်းတူၵ်း ၼေႃႈ။ ၼႂ်းၵႃႈၶၢဝ်းၵၢင်ဝၼ်း ဝၼ်းလုၵ်ႉလုၵ်ႉၼႆႉဝႃႈ ၼိုင်ႈ ၸဝ်ႈၵေႃႇၸွင်ႇလႆႈၵုသူဝ်ႇႁႃႉ၊ သွင် ၸဝ်ႈၵေႃႇၸွင်ႇလႆႈပိၺ်ႇၺႃႇႁႃႉ၊ သၢမ် ၸဝ်ႈၵေႃႇၸွင်ႇလႆႈဢုတ်ႉၸႃႇႁႃႉ။ ပေႃးၼႂ်းသၢမ်ဢၼ်ၼႆႉ ၵုသူဝ်ႇၵေႃႈဢမ်ႇလႆႈ ပိၺ်ႇၺႃႇၵေႃႈဢမ်ႇလႆႈ ဢုတ်ႉၸႃႇၵေႃႈဢမ်ႇလႆႈၼႆ ဝၼ်းမိူဝ်ႈၼႆႉ ပဵၼ်ဝၼ်းတူၵ်းသုမ်းဢၼ်ၼႆႉ။ ဢသၢၵ်ႈယႂ်ႇၵေႃႈတူၵ်းသုမ်းဢႃႈ၊ လဵၵ်ႉလဵၵ်ႉၵေႃႈတူၵ်းသုမ်းဢႃႈ၊ ယႂ်ႇယႂ်ႇၵေႃႈတူၵ်းသုမ်းဢႃႈ။ ၽြႃးပဵၼ်ၸဝ်ႈဝႃႈ ၼႂ်းသၢမ်ဢၼ်ၼႆႉ ပေႃးလႆႈတင်းသၢမ်ဢၼ် ႁႃလႆႈလႆႈလီ။ ပေႃးဢမ်ႇလႆႈတင်းသၢမ်ဢၼ် လႆႈဢၼ်ၵေႃႈ ပျႃးၼႃႇဢေႃႈ။ ပွင်ႇၸႂ်လႄႈ ၵုသူဝ်ႇ မေႃလွင်ႈသွမ်းလွင်ႈပၢၼ်း မေႃတၢင်ႇသွမ်းတေႃႇတီႈႁိူၼ်းတီႈယေး ၸႂ်ႈႁိုဝ်။ ႁဵတ်းၵၢၼ်ႁဵတ်းငၢၼ်း လႆႈပဵၼ်ဢီႈသင် ႁႃဢုတ်ႉၸႃႇ လႆႈဢုတ်ႉၸႃႇ ၼွင်ႉၸၢႆး။ ပိၺ်ႇၺႃႇ ဢၼ်ႁဝ်းလႆႈထွမ်ႇ လႆႈငိၼ်း လႆႈႁူႉ လႆႈထွမ်ႇ ထမ်းတြႃးၼႆႉ ဢုပ်ႇၵၼ် ဢၼ်လႆႈၶေႃႈလႆႈၺၢၼ်ႇမၼ်းၼႆႉ ၸိူဝ်းၼႆႉပဵၼ်ပိၺ်ႇၺႃႇ။ ၸဝ်ႈဝႃႈ ပေႃးဢမ်ႇဢဝ်ၶဝ်တူင်ႉၼိုင် ဝၼ်းဝၼ်းၶိုၼ်းၶိုၼ်းၼႆႉ ၼႂ်းၵၢၼ်သၢမ်ဢၼ်ၼႆႉ ပဵၼ်သၢမ်ဢၼ်သေလႃႉ သွင်ဢၼ်ၼႆႉ ပဵၼ်ၵူႈဝၼ်းဢႃႈ။ ၸွင်ႇပဵၼ် ၸၢင်ႈတၵ်ႉသဵင်ၼႆႉ ပဵၼ်ယူႇ တၢင်ႇသွင်ၵေႃႉပဵၼ်ႁိူၼ်းယူႇ ၼေႃႈ။ ၼႆႉ ပဵၼ်ဢၼ်ၼႆႉ တီႈၺၢမ်ႉသုတ်း ပဵၼ်သွင်ဢၼ်ၼႆႉ ဢၼ်ပဵၼ်သွင်ဢၼ်ၼႆႉ မၼ်းမႅၼ်ႈၸွမ်း ၶေႃႈသင်ႇသွၼ်ဢၼ်လီၽြႃးပဵၼ်ၸဝ်ႈ။ ၵူၼ်းႁဝ်းၼိုင်ႈၵေႃႉၼႆႉ ၵၢင်ၼႂ်တေႃႇၵၢင်ၶမ်ႈၼႆႉ ပေႃးၵၢၼ်သၢမ်ဢၼ် ပဵၼ်ႁဵတ်းဢၼ်မိူဝ်ႈလႂ်ၸိုင် ပဵၼ်ဝၼ်းတူၵ်းသုမ်း ဝႃႈပဵၼ်ဝၼ်းပဵၼ်လၢႆး ၼွင်ႉမႄႈ ၵမ်းၼႆႉ ဢွၼ်ႇၸၢႆးႁဝ်း ၶဝ်ပိူင်ႈ ယႃႇပေၸႂ်လမ်ႁဝ်း ပေႃးဝႃႈ ဢွၼ်ႇၸၢႆးႁဝ်း ၸိူင်ႉၼၼ်ၼႃႇ။ ဢွၼ်ႇၸၢႆးႁဝ်း မီးတႄႉ လဵဝ်ၼႆႉ ၶိုၼ်းလဝ်ႈယဝ်ႉ မႂ်ႇသုင်မိူင်းတႆး ၾႆးမႆႈမိူင်းမၢၼ်ႈ ၶဝ်ၵေႃႈ မိူင်းမၢၼ်ႈလႆႈမႆႈ မႆႈမူဝ်း ၵူလႆႈမႆႈသေၶဵဝ် ၼွင်ႉမႄႈ မႄႈဢွၵ်ႇၵေႃႈ ယၢမ်ႈငိၼ်းၼၼ်ႉလႄႈ ပေႃႈဢွၵ်ႇၵေႃႈ ယၢမ်ႈငိၼ်းၼႆႉ ဢွၼ်ႇၸၢႆးႁဝ်း တႄႉလႄႈ ယုၵ်ႉၵွၵ်းလဝ်ႈၼၼ်ႉၼႃႇ မႂ်ႇသုင်မိူင်းတႆး ၾႆးမႆႈမိူင်းမၢၼ်ႈ မိူင်းမၢၼ်ႈလႆႈၾႆးမႆႈ ၵူလႆႈမႆႈသေၶဵဝ် ႁဝ်းႁူႉၵႂႃႇထဝ်ႈၵေႃႈ လဝ်ႈလႆႈဝႃႈ ပေႃးၵိၼ်တၢၼ်ႇတၢၼ်ႇ ၶႅင်ႁႅင်းၶၼ်ႇထႃႇ ၼေႃႈ၊ ပေႃးၵိၼ်လိူဝ်ႁႅင်း ၶႅင်ႁႅင်းၶၼ်ႇထႃႇ ႁမ်ႉၸၢင်ႈပွင်ႇၸၢင်ႈလႃႇ၊ ပေႃးၵိၼ်လိူဝ်ႁႅင်း ၸၢင်ႈပွင်ႇၸၢင်ႈလႃႇ ႁမ်ႉၸၢင်ႈပဵၼ်ၸဵဝ်း ၸဵဝ်းပဵၼ်မႃႇသႃႇ ၸွင်ႇမႅၼ်ႈ။ ႁႂ်ႈပေႃႈထဝ်ႈပေႃးလႃႈၼႆႉ ပေႃးၵိၼ်တၢၼ်ႇတၢၼ်ႇၼႆႉ ၶႅင်ႁႅင်းၶၼ်ႇထႃႇဝႃႈ ၵွၵ်းလဝ်ႈမိူင်းၶႄႇ ဢၼ်ပီႈၼွင်ႉႁဝ်းႁဵတ်းၵွၵ်းၼမ်ႉၼဵင်ႈၼၼ်ႉ ၼၼ်ႉၵွၵ်းလဝ်ႈမိူင်းၶႄႇ ပိူၼ်ႈၵိၼ်မွၵ်ႈၼၼ်ႉ ပိူၼ်ႈၵိၼ်လဝ်ႈၼႆႉ ၵွၵ်းၼႆႉ ပေႃးဢဝ်ၽြႃးပဵၼ်ၸဝ်ႈဝႃႈ လႆႈတိုၼ်းလူႇႁဵတ်းၼႆႉ သုရႃႇမေႇရယ ဝေႇရမၼီႇ ပီႈသင်သင်ၼႆႉ ၶိူင်ႈမဝ်းတင်းမူတ်းၼႆႉ ၵူၼ်းႁွင်ႉၼႆႉ မႃးဝႃႈ ၽြႃးပဵၼ်ၸဝ်ႈလႆႈဝႃႈ လူဝ်ႇလႆႈပဵၼ်လုၵ်ႈဝႃႈ ၵူၼ်းႁွင်ႉၼႆႉ မႃးဝႃႈ ၶႂ်ႈလႆႈၶႂ်ႈဝႃႈ ၵူၺ်းမႃးဝႃႈ ၼႃႇ ၵူၺ်းၵႃႈ ႁဝ်းလူဝ်ႇမီးၺၢၼ်ႇ ၼေႃႈ လွၼ်ႉႁဝ်းၼႆႉ လႆႈပေႃးၵိၼ်လဝ်ႈ တေဢမ်ႇႁၼ်ဝၢၼ်ႇၶဝ်ႈ ၸွင်ႇၸႂ်ႈ။ ပေႃးဢမ်ႇႁၼ်ဝၢၼ်ႇၶဝ်ႈ ၵေႃႈလႆႈၵေႃႈယင်း ၸၢင်ႈပွင်ႇၸၢင်ႈလႃႇ ဢွၵ်ႇမႃးဢေႃႈ။ တူဝ်ၵေႃႈမႆႈ ၵူၼ်းၵိၼ်ၼေႃႈ ၵူၼ်းယူႇႁိမ်းႁွမ်း ႁူမႆႈ ၸွင်ႇမႅၼ်ႈ။ ၼၼ်ႉသတိဝႆႉၼေႃႈ။ ၼႆႉ ဢၼ်ၼႆႉ မၼ်းဢၼ်လီၼႆႉ ဢွၼ်ႇၸၢႆးၵေႃႉသမ်ႉလၢတ်ႈၼႄႁဝ်းဢႃႈ လဝ်ႈၼႆႉ ပေႃးၵိၼ်ၼိုင်ႈၵွၵ်းၼႆ ဝၢၼ်ႁူၼႃႈဢႃႈ၊ ပေႃးၵိၼ်ၼိုင်ႈၵွၵ်း ဝၢၼ်ႁူၼႃႈဢႃႈ၊ ပေႃးၵိၼ်သွင်ၵွၵ်းၼႆ ဢမ်ႇၶႂ်ႈမိုၼ်းတႃဢႃႈ၊ ပေႃးၵိၼ်သၢမ်ၵွၵ်းၼႆ ပီႈၼွင်ႉတၼ်းႁႃဢႃႈ၊ ပေႃးၵိၼ်သီႇၵွၵ်းၼႆ မႃးႁၵ်ႉႁူဝ်ႁၵ်ႉဝႃဢႃႈ၊ ပေႃးၵိၼ်ႁႃႈၵွၵ်း မၼ်းပဵၼ်မႃဢႃႈ။ ၼႆႉ ဢွၼ်ႇၸၢႆးၶွင်ႁဝ်းၼႆႉ ဢၼ်လီၵေႃႈမီးၼႃႇ ၸွင်ႇမႅၼ်ႈ။ ၼႆႉႁဝ်းဝႃႈ ဝႃႈၵႃႈၶႂ်ႈႁေႃးၸိုဝ်ႈ ႁေႃးပွႆးပၢင်လႂ်ဝႆႉ ဢၼ်လွတ်ႈသႅင်ႇပီႇယႃႇၼႆႉ မီးၵႃႈလႂ်။ ဢၼ်ၶၢႆလီ မိူဝ်ႈသေၵေႃႈ သႅင်ပီႇႁႃႉ။ ဢဝ်မႃး ၽြႃးပဵၼ်ၸဝ်ႈႁေႃးသူရႃႇဝႃႈ ႁဝ်းလႆႈၵိၼ်ပီႇယႃႇ ၽိတ်းႁႃႉ။ ႁိုဝ် မုၼ်ၸဝ်ႈၵေႃႈ တေလႆႈသႂ်ႇဝႃႈ သူရႃႇပီႇယႃႇ လႆႈသႂ်ႇဝႃႈ ၵူၼ်းသႂ်ႇယဝ်ႉၼႃႇ သူရႃႇပီႇယႃႇ မေႇရယႃႇ လႆႈသႂ်ႇဝႃႈ ၸိူင်ႉၼႆၼႃႇ။ ၼၼ်ႉၼႃႇ ႁဝ်းဢွၼ်ၵၼ်ပႆတၢင်းၽိတ်းတၢင်းၽၢႆမၼ်းၼႃႇ ၼေႃႈ။ ၸင်ႇဝႃႈ ဢၼ်ၼႆႉ ဢဝ်သူၵေႃႈ ဝႃႈသင်ၼႃႇၶႃႈ၊ မႂ်ႇသုင်မိူင်းတႆးတႄႉ မႅၼ်ႈယူႇ ၸွင်ႇၸႂ်ႈ။ ၵူၺ်းၵႃႈ ၸဝ်ႈၵဝ်ႇၸွင်ႇမႂ်ႇသုင် မႂ်ႇသုင်။ ၵၢင်ၼႂ်တေႃႇၵၢင်ၶမ်ႈၼႆႉ မွတ်ႇထတ်းၶိုၼ်းတူဝ်ၸဝ်ႈၵဝ်ႇသဵင်ႈသဵင်ႈဝႃႈ။ ၸဝ်ႈၵဝ်ႇၸွင်ႇလႆႈၵုသူဝ်ႇႁႃႉ၊ ၸဝ်ႈၵဝ်ႇၸွင်ႇလႆႈပိင်ႇၺႃႇႁႃႉ၊ ၸဝ်ႈၵဝ်ႇၸွင်ႇလႆႈဢုၵ်ႉၸႃႇႁႃႉ၊ ပေႃးဢမ်ႇလႆႈႁဵတ်းဢၼ်ၵေႃႈလႆႈ ဢၼ်ၼႆႉလႄႈ ပဵၼ်ဝၼ်းတူၵ်းသုမ်းဢေႃႈ။ ယႃႇပေႁႂ်ႈလႆႈတူၵ်းသုမ်းၼႆႉ။ ပေႃးဝႃႈလႆႈၵေႃႈလႆႈၸိုင် မႂ်ႇ တူဝ်ႁဝ်းၼႆႉမႂ်ႇသေႇသေႇ ၸႂ်ႁဝ်းၼႆႉမႂ်ႇသေႇသေႇ။ ပေႃးတူဝ်ႁဝ်းၸႂ်ႁဝ်းမႂ်ႇၵေႃႈလႆႈၸိုင် ႁဝ်းတေၶိုၼ်ႈယႂ်ႇမႂ်ႇသုင်ဢေႃႈဝႃႈ။ ပွင်ႇၸႂ်ၼေႃႈ။ ဢွၼ်ၼႆႉ ဢွၼ်ၸႂ်ၶဝ်ၵေႃႈ ၽၢင်ႉႁႂ်ႈလႆႈႁဵတ်းၸွမ်းမႂ်ႇသုင်မႅၼ်ႈမႅၼ်ႈ။ ထႅင်ႈဢၼ် ႁႂ်ႈယူႇလီမီးငိုၼ်းဝႃႈ ၼႆႉၵေႃႈ ၸွင်ႇယၢမ်ႈငိၼ်း။ ၵမ်ႈၽွင်ႈဝႃႈ ႁႂ်ႈယူႇလၢႆမီးငိုၼ်းဝႃႈ။ ၼႆႉ ပီႈၼွင်ႉတႆးႁဝ်းၼႆႉ မၼ်းမေႃၵိုတ်းဢႃႈ။ ႁႂ်ႈယူႇလၢႆမီးငိုၼ်းၼႆႉ မၼ်းၸၢင်ႈယၢမ်ႈႁၼ်ၶဝ် ယၢမ်ႈႁၼ်ၵူၼ်းတၢႆ။ ၵူၼ်းတၢႆလႆႈယူႇလၢႆမီးငိုၼ်းၼႆႉ ၼွၼ်းၽဵတ်ႇၼႆႉ ၼင်ႈၶဵင်ႇပျႃး လႆႈၵေႃႈမဝ်းဝၢင်ႇ မဝ်းဝၢင်ႇ ၶဝ်ႈသၢၼ်ၵေႃႈလႆႈ ငိုၼ်းၵေႃႈလႆႈ။ ႁႂ်ႈယူႇလၢႆမီးငိုၼ်းၼႆႉ မီးၽႂ် မီးမႃႇသႃႇၵူၼ်းတၢႆဝႆႉ ပေႃႈမႄႈဢွၵ်ႇၵေႃႈ ႁဵဝ်ႇၼႃႇ။ ဢဝ်လႄႈ ဢဝ်ႁၼ်ၸိူင်ႉၼၼ်ဝႆႉ ပေႃႈမႄႈဢွၵ်ႇၵေႃႈ ဢမ်ႇၵူဝ်ၼေႃႈ။ ႁႂ်ႈယူႇလီမီးငိုၼ်း ဢၼ်ဝႃႈၼၼ်ႉၵေႃႈ မၼ်းမႅၼ်ႈၼႃႇ။ ပေႃးဢဝ်ၵႂၢမ်းတႆးႁဝ်းဢႃႈ တေမႃးတႅမ်ႈထီႉသွင်ၶေႃႈ ႁႂ်ႈယူႇလီဝႃႈ ႁႂ်ႈယူႇလီလီဢၼ်ၼိုင်ႈဝႃႈ ၼေႃႈ။ ပေႃးယူႇလီယဝ်ႉၵေႃႈ ႁႂ်ႈမီးငိုၼ်းဝႃႈ မီးသွင်တွၼ်ႈ ၼေႃႈ။ ႁႂ်ႈယူႇလီၼႆႉ ဢီႈသင်ၼႃႇ ၼႆႉ တေမီးသွင်တွၼ်ႈ။ ႁႂ်ႈယူႇလီၼႆႉ ယူႇလီၵိၼ်ဝၢၼ် ဢမ်ႇယူႇလီဢမ်ႇၵိၼ်ဝၢၼ်။ ၼၢဝ်ႁိုဝ် ႁူဝ်ၶႆႈႁိုဝ် တွင်ႉၵႅၼ်ႇႁိုဝ် ပေႃးလႆႈႁွင်ႉမေႃယႃမႃးသမ်ႉၶဵမ်ႁူဝ်ၼႆ ၵူၼ်းၵေႃႉၼၼ်ႉ ယူႇလီၵၼ်ၼႆ ၸွင်ႇတေဝႃႈလႆႈ။ ၸၢင်ႈတၵ်ႉသဵင်လူး ဝႃႈလႆႈႁိုဝ်ၼႆ ဝႃႈလႆႈ။ မွင်းၼႆႉ ႁူဝ်တႅၼ်းၽႃႈ ၼႃႈတႅၼ်းမွၼ်း မွင်းသြႃႇမႃး တိၵ်းတိၵ်း မွင်းမေႃယႃ တိၵ်းတိၵ်း မွင်းၶဵမ် တိၵ်းတိၵ်း မွင်းယႃႈယႃ တိၵ်းတိၵ်းၼႆ ၵူၼ်းၵေႃႉၼၼ်ႉ ယူႇလီ ၸွင်ႇမႅၼ်ႈ။ ထႅင်ႈဢၼ်ၼိုင်ႈဢႃႈ ပိူၼ်ႈတမ်းဝႆႉ ပၵ်းပိူင်မၢႆမီႈ ဢမ်ႇၸွမ်း ယူႇၼႂ်းပွၵ်ႉ ဢမ်ႇၸွမ်းပွၵ်ႉ ယူႇၼႂ်းႁိူၼ်း ဢမ်ႇထွမ်ႇၵႂၢမ်းၵူၼ်းၼႂ်းႁိူၼ်း ယူႇၼႂ်းပွၵ်ႉ ဢမ်ႇထွမ်ႇၵႂၢမ်းၵူၼ်းၼႂ်းပွၵ်ႉ ယူႇၼႂ်းဝဵင်း ဢမ်ႇထွမ်ႇၵႂၢမ်းၼႂ်းဝဵင်း ပူၼ်ႉလႅၼ်ပႅၼ်ၶွပ်ႇ မီးဢမ်ႇၸႂ်ႈၵႂၢမ်းတႆးၼေႃႈ။ မီးၶႃႈ။ ပေႃးပူၼ်ႉလႅၼ်ပႅၼ်ၶွပ်ႇဢဝ်ၼႆ ပိူၼ်ႈ ပေႃးလၢတ်ႈၼႆ ၶေႃႈသိုဝ်ႈတိုဝ်ႉၸၢၼ်း ၵႂၢမ်းသိုဝ်ႈမၼ်းလႄႈ ၵေႃႈလၵ်ႉပိူၼ်ႈ ၵေႃႈၸူၼ်ပိူၼ်ႈ ၵေႃႈၵႃႉယႃႈ ၸွင်ႇၸႂ်ႈ ၵႂႃႇသူႇယႃႈ ပိူၼ်ႈတီႉၵႂႃႇၼႃႇ။ ၵူၼ်းၵေႃႉၼၼ်ႉႁၼ် ၸွင်ႇၸႂ်ႈၵူၼ်းယူႇလီ ၼၼ်ႉၵေႃႈယူႇလီ ပွင်ႇဝႃႈၼေႃႈ ၼႂ်းသွင်ဢၼ်ၼႆႉၼႃႇ ႁႂ်ႈလွတ်ႈလႄႈဝႃႈ ၼေႃႈ ႁႂ်ႈယူႇလီလႄႈဝႃႈ ဝႄႈႁႂ်ႈမၼ်းလွတ်ႈ လွတ်ႈလႄႈသွင်ဢၼ်ၼႆႉ ယေႃးၵႃႇၵေႃႈ ယႃႇႁႂ်ႈမၼ်းပဵၼ်ၼႄႇ ၼေႃႈ ဢမူႉ ဢၼ်ဝႃႈ ဢမူႉၵေႃႈ ယႃႇပေႁႂ်ႈပဵၼ်ၼႄႇ ၶတ်းၸႂ်ယူႇႁႂ်ႈမၼ်းမႅၼ်ႈၼႂ်းၶွပ်ႇမၼ်းလႄႈ ၶတ်းၸႂ်ႁႂ်ႈၵႂၢမ်းယူႇလီတဵမ်ထူၼ်ႈလႄႈ ပေႃးၼႆၸိုင် လႆႈဝႃႈယူႇလီယဝ်ႉ ၸွင်ႇမႅၼ်ႈ။ ၵမ်းၼႆႉ ယူႇလီယဝ်ႉ ဢမူႉၵေႃႈဢမ်ႇပဵၼ် ၸွင်ႇၸႂ်ႈ မေႃယႃႁဝ်းၵေႃႈ ဢမ်ႇလႆႈမႃးသမ်ႉၶဵမ်ႁဝ်း ယႃႈယႃၵေႃႈ ဢမ်ႇလႆႈၵိၼ် ႁဝ်းသမ်ႉႁဵတ်းၵၢၼ်ႁႂ်ႈၼွၼ်းၶႃၵႆႇၵူၼ်း ပေႃးလႆႈတေမီးယူႇႁႃႉ။ ၵမ်ႈၽွင်ႈဝႃႈ ၶႃႈၼၼ်ႉဝႃႈ ၸိုဝ်ႈသဵင်ၼႆႉ မီးဢႃႈ တီႈတႄႉ ၸေးၸိမ်ႇ ပဵၼ်ၵႃႈၼႆႉ ၼွၼ်းၼႂ်းသၼ်ႇၶႃၼေႃႈ။ ၵူၼ်းၸိူဝ်းၼၼ်ႉ ၸွင်ႇလႆႈမီးလႄႈ ၸွင်ႇလႆႈၶိုၼ်ႈယႂ်ႇလႄႈ။ ၼႂ်းသွင်ဢၼ်ၼႆႉ ပေႃးဝႃႈ ဢမူႉၵေႃႈဢမ်ႇပဵၼ် ပၢႆးယူႇလီၵေႃႈ ဢႅင်ႇ ဢမ်ႇလီယူႇ ပၢႆးယူႇလီၵေႃႈ ၶႅမ်ႉလႅပ်ႈယူႇ ယေႃးၵႃႇၵေႃႈ ဢမ်ႇၶဝ်ႈမႃး ဢမူႉၵေႃႈဢမ်ႇပဵၼ် ပေႃးၼႆၸိုင် ၶတ်းၸႂ်ႁႃႁဵတ်းၵၢၼ်လႄႈ ၸွင်ႇမႅၼ်ႈ။ လုၵ်ႈလၢင်းၼၢင်းမေးႁဝ်း ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ၊ လုၵ်ႈလၢင်းၼၢင်းမေးႁဝ်း ႁႂ်ႈလႆႈလုၵ်ႈၶူဝ်းၼုင်ႈလဵင်ႉဢၼ်မိူၼ်ပိူၼ်ႈ၊ ႁိူၼ်းယေးႁဝ်း ႁႂ်ႈၶိုၼ်ႈယႂ်ႇမိူၼ်ပိူၼ်ႈ၊ လုၵ်ႈႁဝ်းလၢၼ်ႁဝ်း ႁႂ်ႈလႆႈႁွႆႈလႆႈတိုဝ်းမိူၼ်ပိူၼ်ႈ။ ပေႃးႁဝ်းႁဵတ်းၸိူင်ႉၼၼ်ၸိုင်ၼႆ တူဝ်ႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ မေးႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ လုၵ်ႈႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ႁိူၼ်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ပွၵ်ႉႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ဝဵင်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ မိူင်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်၊ ၸိူဝ်ႉၶိူဝ်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်။ ၸွင်ႇမႅၼ်ႈ။ ပေႃးၵုမ်ႇဝႃႈ မႂ်ႇသုင်မိူင်းတႆး ၽႆးမႆႈမိူင်းမၢၼ်ႈ လေႃႇၵေႃႈ ပီႈတီႈတႄႉ မၼ်းမီးလွင်ႈၶိုၼ်ႈယႂ်ႇလႆႈ ၸွင်ႇၸႂ်ႈ။ ပေႃးဢမ်ႇဢဝ်ၵွၼ်းသႂ်ႇ မေႃၼမ်ႉပေႇ ဢဝ်လႆႈ ဝႆႉမူတ်းလႆႈ။ ငိုၼ်းဢဝ်လႆႈ ပေႃးဢမ်ႇၵႂႃႇၸွမ်းၽႆး ၵႂႃႇၸွမ်းၼမ်ႉ ပေႃးလႆႈလႄႈ ၶိူဝ်းႁဝ်းဢမ်ႇၶိုၼ်ႈယႂ်ႇလႆႈ ၸွင်ႇမႅၼ်ႈ။ ၵမ်းၼႆႉ ႁႂ်ႈယူႇလီမီးငိုၼ်းၼႆ ပေႃးဝႃႈ ပၢႆးယူႇလီတဵမ်ထူၼ်ႈယဝ်ႉၼႆၵေႃႈ ၶတ်းၸႂ်ႁႂ်ႈမီးငိုၼ်းၼႆၼႆႉၼႃႇ မႅၼ်ႈၼေႃႈ။ ၼေႃႈ။ ၵမ်းၼႆႉ ပေႃးမႃးပိၼ်ႇၶိုၼ်းၼၼ်ႉၼႆ တေလႆႈဢဝ်ပိၼ်ႇၶိုၼ်းဢႃႈ ဢဝ်ႁဵတ်းပဵၼ်ႇပျွင်း ဢဝ်ႁဵတ်းပျွင်းပဵၼ်ႇၼၼ်ႉၼႃႇ။ ႁႂ်ႈယူႇလီမီးငိုၼ်းၼႆ ၸႂ်ႈယဝ်ႉ ၵႂၢမ်းတႆးႁဝ်း။ ပေႃးမီးငိုၼ်း ႁဝ်းလူဝ်ႇယူႇလီလီဢိူဝ်ႈ။ ၼႆႉ မီးၼႆၵၼ်ၼႃႇ။ ၵမ်ႈၽွင်ႈ မီးငိုၼ်းၼမ် ယူႇလဵဝ်ၼႆႉ ၵေႃႈမႅၼ်ႈ။ ၵူၼ်းၸၢႆးႁႃႉ ပဵၼ်ၵူၼ်းလၢႆး ၵူၼ်းမီးငိုၼ်းဢဝ်လၢႆးဢဝ်ဢႃႈ။ ၼၼ်ႉၼႆ လၢႆးၸိူင်ႉၼႆၵေႃႈ လၢႆးတႆးႁူႉဢႃႈ။ မုၼ်ၸဝ်ႈ ၸဝ်ႈလူဝ်ႇလၢတ်ႈၼၼ်ႉၼႃႇ။ ပေႃးႁဝ်းမီးဢဝ်ႁူႉ ဢိူဝ်ႈ ၵူၼ်းၸိူင်ႉဢႃႈ ၸွင်ႇၸႂ်ႈ။ ပေႃးမီးငိုၼ်း ႁဝ်းလူဝ်ႇယူႇလီလီၼႆႉ။ ပေႃးမီးငိုၼ်းၼႆ မေႃႁဵတ်းႁႂ်ႈ ႁိူၼ်းတေႁႂ်ႈၶိုၼ်ႈယႂ်ႇမႂ်ႇသုင်ၼေႃႈ၊ မေႃသိုဝ်ႉမေႃၶၢႆ မေႃႁဵတ်းႁႂ်ႈငိုၼ်းႁဝ်းတူဝ်းလႄႈ ၸွင်ႇမႅၼ်ႈ။ ပေႃးယဝ်ႉ မေႃႁဵတ်းႁႂ်ႈငိုၼ်းႁဝ်းၶႅမ်ႉလႄႈ မေႃႁဵတ်းႁႂ်ႈလုၵ်ႈလၢၼ်ႁဝ်း ၵတ်းယဵၼ်ၶျၢမ်းသႃႇၸႂ် ယွၼ်ႉႁဝ်းလႄႈ မေႃၵိူတ်ႇလုၵ်ႈပၼ်ငိုၼ်းၼမ်ၼမ်လႄႈ မေႃၵိၼ်မေႃလူႇလႄႈ မေႃၸွႆႈမေႃထႅမ်လႄႈ ၼေႃႈ၊ မေႃႁဵတ်းၵၢၼ်တၢင်းလီလႄႈ ၼႆႉ ပိူၼ်ႈၸင်ႇဝႃႈ မီးငိုၼ်းၼေႃႈ ယူႇလီလီၵၼ်ၼႆႉ ၸွင်ႇမႅၼ်ႈ။ ဝၼ်းမိူဝ်ႈၼႆႉ ပေႃႈႁဝ်းမႄႈႁဝ်း ဢွၼ်ၵၼ်ၶွပ်ႈမၼ်း လူႇတၢၼ်းၵျွင်းၼႆႉ ႁဝ်းမႃးတူၺ်းတူၺ်း ဢူဝ်း ၸဝ်ႈတႃႇၼ ၼိုင်ႈႁွင်ႈ 700,000 တေႃႇတေႃႇဝႃႈၼႆ ႁဝ်းယူႇၼႂ်းဝဵင်းၼႆႉ ဢမ်ႇၶၢၼ်ၼႃႇ ၸဝ်ႈတႃႇၼ 700,000 ၼႆႉ ၼိုင်ႈႁွင်ႈ ၼေႃႈ။ ၼႆႉ ပိူၼ်ႈႁွင်ႉဝႃႈ ယူႇလီ ယူႇလီဢႃႈ မီးငိုၼ်းႁႂ်ႈယူႇလီလီၵၼ်ၼႆႉ ၸွင်ႇမႅၼ်ႈ။ ၼႆႉ ၶတ်းၸႂ်ႁႂ်ႈယူႇလီလီလႄႈ သွင်ၶေႃႈ။ ဢလူဝ်း မီးၶိုင်ႈၸူဝ်ႈမူင်းၼႆႉ ဢၼ်ၸိမ်ၵေႃႈ ပႆႇသဵင်ႈၼႆႉ ပဵၼ်ႁႂ်ႈၽေႃးၵႃႈႁိုဝ်။ ၸူဝ်ႈလႆႈႁူႉၵၼ် ၶဝ်ၵေႃႈ ယုၵ်ႉယၢၵ်ႈၼႄၵၼ်ဢိတ်းၼိုင်ႈၼေႃႈ။ ၶႂ်ႈလၢတ်ႈထႅင်ႈဢၼ်ၼိုင်ႈ ၶႂ်ႈသိမ်းတၢင်းႁူႉထႅင်ႈဢၼ်ၼိုင်ႈ။ ပီႈၼွင်ႉတႆးႁဝ်းတင်းသဵင်ႈ ဢွၼ်ႇၸၢႆးႁဝ်းတင်းသဵင်ႈ ယႃႇပေၼုင်ႈၶူဝ်းလၢႆး ၼႆ ႁဝ်းလၢတ်ႈၼႃႇ ႁဝ်းၵေႃႈလီၼႆႉ ၶူဝ်းလၢႆးၼႆႉ ပဵၼ်ၶူဝ်းသိုၵ်းဢႃႈ ၼေႃႈ။ ၵူၼ်းၼုင်ႈၶူဝ်းသိုၵ်းၼႆႉ ၵူၼ်းႁႃၽေးၶဵၼ်သၼ်ႇတူဝ်လၢႆလၢႆ။ တေႃႈလဵဝ်ၼႆႉ ဢွၼ်ႇယိင်းႁဝ်းၵေႃႈယွင်ႇ ဢွၼ်ႇၸၢႆးႁဝ်းၵေႃႈယွင်ႇ တၢင်းၽူႈၼၢႆးၸဝ်ႈႁဝ်းၵေႃႈလီဢႃႈ။ ၶေႃႈပႃးပၼ်ၼႃႇ ၸုမ်းၸဝ်ႈယွတ်ႈသိုၵ်းၶႆႈၵွၼ်ႇၼႃႇ ၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ပေႃးမႄႈဢွၵ်ႇၶဝ်ဝူၼ်ႉတူၺ်း ႁဝ်းမိူင်းထႆးႁဝ်းၵႂႃႇလဵပ်ႈႁဵၼ်းတူၺ်းၼႆ ပိူဝ်ႈၶူဝ်းသိုၵ်းၽၢႆႇမိူင်းၼႆၵေႃႈ ၸွင်ႇၸႂ်ႈ။ ၶူဝ်းသိုၵ်းၵေႃႈ သိုၵ်းတေလႆႈၼုင်ႈဝႆႉဢိူဝ်ႈ။ ၵူၼ်းပႅၵ်ႇၵွင်ႈၵၼ်ဝႃႈ ဢၼ်ဢဝ်ပုင်ႇဝႃႈပဵၼ်ၵွင်ႈၼၼ်ႉၼေႃႈ၊ ဢၼ်ဢဝ်မၼ်းတၢႆၶိုၼ်းဝႃႈပဵၼ်ၵွင်ႈၼၼ်ႉၼေႃႈ။ ႁဝ်းမီးငိုၼ်းၼႆႉ ႁဝ်းလူဝ်ႇၼုင်ႈၶူဝ်းၶိုၼ်းဝႆႉဢိူဝ်ႈ ပေႃႈမႄႈၶဝ်။ ၵႂႃႇလဵပ်ႈႁဵၼ်းၼႂ်းမိူင်းမၢၼ်ႈၼႆႉ ၶူဝ်းၶဵဝ်ဢၼ်လုၵ်ႈသိုၵ်းမၢၼ်ႈၼုင်ႈၼႆႉ ၽႂ်ၼုင်ႈႁႂ်ႈၵေႃႉၵူၼ်းမိူင်း ၼေႃႈ။ မီးဢွၼ်ႇယိင်းဢွၼ်ႇၸၢႆး တေႃႈလဵဝ်ၼႆႉ ႁဵတ်းသုမ်ႇလိပ်းၼႆႉ ၸွင်ႇၸႂ်ႈ။ ၽၵ်းသုမ်ႇလိပ်းၼႆႉ ၵိၼ်ဝၢၼ်ၼႆႉ ၵူၼ်းသုမ်ႇလိပ်းၼႆႉ ႁဵတ်းၵေႃႉယၢပ်ႇၼႃႇ ၸွင်ႇၸႂ်ႈ။ ၼႆႉ ဢွၼ်ၵၼ်ၼုင်ႈၶူဝ်းလၢႆးၼႃႇ။ ႁဝ်းမီးၽေးၼႆႉ ယႃႇပေဝႃႈ ဝၼ်းမိူဝ်ႈၼႆႉ မိူင်းတႆးပွတ်းၵၢင်ၼႆႉ ယိုဝ်းၵၼ်ၼႆႉ သဵင်ၵွင်ႈတႅၵ်ႇ ဝၼ်းဝၼ်းၶိုၼ်းၶိုၼ်းၼႆႉ။ ဝၼ်းမိူဝ်ႈၼႆႉ ႁဝ်းဢွၵ်ႇမႃးမိူဝ်ႈၵႆႈ မႃးဝၢၼ်ႈတီႈႁႃႈၼွင်ပေ တင်းသိုပ်ႇမူင်းမႃးထႅင်ႈ ၵိုတ်းၵႂႃႇ 3 ဝၼ်းယဝ်ႉ ၵေႃႈဢုပ်ႇၵၼ် ၵႃႈတီႈၼေႇပျီႇတေႃႇႁေ မိူဝ်ႈၼႆႉ ၶိုၼ်းသိုပ်ႇယိုဝ်းၵၼ်ထႅင်ႈၼေႃႈ။ သင်ၸိူဝ်ႉဝႃႈ ဢွၼ်ႇယိင်းဢွၼ်ႇၸၢႆးႁဝ်း ၼုင်ႈၶူဝ်းလၢႆးႁဝ်း ပၼ်ႇပၼ်ႇၶိုၼ်း ၼုင်ႈၶူဝ်းသိုၵ်းလႄႈ ပၼ်ႇပၼ်ႇၶိုၼ်းတီႈၼၼ်ႈလႄႈ ပိူၼ်ႈယိုဝ်းတၢႆ ၸွင်ႇမေႃၸႂ်ႈ ၸွင်ႇမႅၼ်ႈ။ ပေႃႈထဝ်ႈ မႄႈထဝ်ႈ ပေႃႈလုင်းၵၢင်ႉ ပေႃႈလုင်းႁဵင် ဢွၼ်ႇယိင်းဢွၼ်ႇၸၢႆး တၢႆမႃးၼႂ်းတႂ်ႈၵွင်ႈၼႆႉ ပီပွင်း 60 ပီ ဢၢၼ်ႇႁူဝ်ပၢၵ်ႇၶဝ်ၼႆႉ ပီႈၼွင်ႉတႆးႁဝ်းတၢႆ ၽႂ်လႃႇ ဢၼ်ႁဝ်းလႆႈလုမ်းၵမ်ႇၽႃႇဝၼ်းမိူဝ်ႈၼႆႉ ၸွင်ႇၸႂ်ႈ။ ၵူၼ်းတၢႆၵိူတ်ႇၶိုၼ်ႈမႃး လၢႆၸၢတ်ႈလၢႆပၢၼ် တႆးႁဝ်းလႆႈၶၢမ်ႇတူဝ်ၵၼ်ၼႆႉ ပိူၼ်ႈၵေႃႈၵႅၵ်ႇ ႁဝ်းၵေႃႈယွမ်းမၼ်း ၸွင်ႇမႅၼ်ႈ။ ၵႅၵ်ႇႁဝ်းယွမ်းလေႃးၵၼ် ႁဝ်းလူဝ်ႇယၢင်ႈ ၵူႈသႅၼ်းၵူႈဝႆႈ တမ်ႈမႆႈသဵင်ႈ ၼႆႉႁဝ်းလူဝ်ႇမေႃႁူႉတူဝ် ပေႃႈမႄႈႁဝ်းၼႃႇ လုၵ်ႈလၢၼ်ယႃႇပေပၼ်ႁႅင်းဢၼ်ၼႆႉၼႃႇ။ မုၼ်ၸၢင်းၶႂ်ႈဝႃႈ ၸိူင်ႉႁိုဝ် ယႃႇပေၼုင်ႈႁွင်ႉဝႃႈ ပုပ်ႉပဝႃႇသၼႃႇၵေႃႈ ပဵၼ်လႆႈၸူမ်းၼႆ ၸွင်ႇၸႂ်ႈ။ လႄႈ ပိူၼ်ႈၵဵပ်းသမ်ႉပၢႆႈၶိုၼ်ႈၵျွင်းၼႆႉ ပဵၼ်ၵေႃပဵၼ်ၵွင် ၵေႃႈၽွင်းပၢႆႈၵႂႃႇမိူင်းထႆးၼႆႉၵွၼ်ႇ ၸွင်ႇၸႂ်ႈ။ ၼႆႉၼႃႇ လၢႆးႁဵတ်းႁဝ်းၼႆႉ မၼ်းမိူၼ်ပိူၼ်ႈ ၸွင်ႇဝႃႈ ၵၢၼ်ၸၢင်ႈမႃးႁဝ်းၼႆႉ မၢင်မဵဝ်းၼႆႉ ႁဝ်းႁႃၽေးသတူဝ်ပိူၼ်ႈဢိူဝ်ႈ။ ၼႆႉ ဢွၼ်ႇယိင်းဢွၼ်ႇၸၢႆးႁဝ်း တင်းသဵင်ႈတႄႉ ႁဝ်းၶႂ်ႈႁၢမ်ႈၼမ်ၼမ်ၼႃႇၼႃႇ။ ဢၼ်ဢဝ်ၼၼ်ႉတႄႉ ပဵၼ်တွၼ်ႈသူၼၼ်ႉၼႃႇ ၸွင်ႇၸႂ်ႈ။ ဢၼ်လူဝ်ႇလၢတ်ႈၼၼ်ႉတႄႉ ပဵၼ်တွၼ်ႈႁဝ်းဢႃႈ။ ႁဵတ်းၼႆ ႁဝ်းႁၵ်ႉၶိူဝ်းႁဝ်းၼႃႇ ႁဝ်းႁၵ်ႉသႃႇသၼႃႇႁဝ်းၼႃႇ ၸႃႉ။ ႁဝ်းၵေႃႈၶႂ်ႈၶိူဝ်းႁဝ်းၵတ်းယဵၼ်ဢိူဝ်ႈ ႁဝ်းၵေႃႈၶႂ်ႈသႃႇသၼႃႇႁဝ်းၵတ်းယဵၼ်ဢိူဝ်ႈ ႁဝ်းၵေႃႈၶႂ်ႈၶိူဝ်းႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈၶႂ်ႈသႃႇသၼႃႇႁဝ်းၶိုၼ်ႈယႂ်ႇမႂ်ႇသုင်။ ဝၼ်းမိူဝ်ႈၼႆႉ လၢတ်ႈၽိတ်းၶႃႈ လႆႈလူဝ်ႇၸၢင်ႈႁေႃးမႃးၵူႈတီႈဢႃႈ ၼႃႇ။ ပေႃႈမႄႈဢဝ်ၵူၼ်းယုမ်ႇၼႆႉ မိူဝ်းထၢမ်တူၺ်း မိူဝ်ႈၼႆႉ မုၼ်ၸဝ်ႈၵျွင်းမွၼ်ႇၼႆႉ သင်ႁေႃးႁႃႉ ၶိုၼ်းၶူဝ်းလၢႆးၼႆႉၼႆ ၸင်ႇမိူဝ်းထၢမ်တူၺ်း ၶုၼ်မိူဝ်းသၢင်ႈဝႆႉတူင်ႇၼႆႉ ႁေႃးယိၼ်းတၢမ်ၵမ်းလဵဝ် ၼႃႇ ႁေႃးတီႈၵျွင်းမွၼ်ႇတွင်ႇ ၶဝ်ဢတ်းသဵင်ဝႆႉ တီႈဝႆႉဝီႇတီႇဢူဝ်ႇၸိူင်ႉၼႆ ၼႃႇ ဢေႃႈ ႁဵတ်းၼႆ ပီႈၼွင်ႉတႆးႁဝ်းၼႆႉ ပေႃးႁဝ်းဢမ်ႇသိမ်းတၢင်းႁူႉ တေပိူင်ႈတီႈၼႆႈၵၼ်ၼႃႇ ၸွင်ႇမႅၼ်ႈ။ ဢၼ်ၼႆႉဢၼ် ထႅင်ႈဢၼ်ၼၼ်ႉ မိူဝ်ႈ 1996 ၼႆႉ မုၼ်ၸၢင်းၶဝ်ႈမိူင်းထႆး လုၵ်ႉဢဝ်တီႈ ႁူဝ်မိူင်းၼႆႉ ၶဝ်ႈၵႂႃႇတီႈမႄႈႁွင်ႈသွၼ်ၼႆႉ တၢင်းၼႆႉ မၼ်းႁဵတ်းႁႂ်ႈမီးတၢင်းသွင်သဵၼ်ႈၼႆႉ ၵႂႃႇသဵၼ်ႈမႃးသဵၼ်ႈ ၶဝ်ႈဝတ်ႉၵဵင်းမႆႇၼႆႉ ၵႂႃႇသီႇလမ်း မႃးသီႇလမ်းၵႃးလႆႈ ၼေႃႈ။ ၵမ်းၼႆႉ မိူဝ်ႈပူၼ်ႉမႃး 7 ပီ မၼ်းၸၢင်ႈၶဝ်ႈလႄႇၼႂ်းမိူင်းၶႄႇ ၶိုၼ်ႈၶူဝ်ၵႂႃႇၼႆႉ ဢိၼ်ႇၵျီႇၼီႇယႃႇ ပိူၼ်ႈၼႆႉ ၵျၢင်ႉၵႂႃႇၼႆႉ ၶဝ်ၶီႇၵႃးၶိုၼ်ႈၶူဝ်ၵႂႃႇၼႆႉ ဢၵျွင်းၶိုၼ်ႈၶူဝ်ၵူႈ ပိူဝ်ႈဝႃႈ တူၺ်းတၢင်းၶၢင်ႈ ဢၵျွင်းမီးႁွင်ႈၼမ်ႉ ၸွင်ႇတေႁၼ်ၼႆႉ ဢိၼ်ႇၵျီႇၼီႇယႃႇမိူင်းပိူၼ်ႈၼႃႇ၊ ဢိၼ်ႇၵျီႇၼီႇယႃႇမိူင်းႁဝ်းၼႆႉ ပေႃးပေႃႈမႄႈဢဝ်ၶီႇလူတ်ႉၶီႇၵႃးသတိ ပိူင်ၶူဝ် တေပဵၼ်ၶူဝ်၊ ပိူင်မႅၼ်ႈ တေပဵၼ်ၶူဝ်။ ၸွင်ႇၸႂ်ႈ။ ပေႃးပွင်ႇလႄႈလႄႈ ဢၼ်ၼႆႉ မၼ်းသင်ထုၵ်ႇ ၶဵဝ်ႈၶူဝ်မၼ်းၼႃႇ။ ၸွင်ႇမႅၼ်ႈ။ ပေႃးၶဝ်မႄႈၸဝ်ႈ တႃႇတေပဵၼ်ၵူၼ်းၶဝ်ၼႆႉ လႆႈပႂ်ႉပီပေႃး 50 ဝၼ်းၼႆႉ လႆႈ 15 ၼႆႉ လႆႈၶဵဝ်ႈၶူဝ်မၼ်းလဵဝ်၊ ပဵၼ်ၵူၼ်းၶဝ်လဵဝ် ၼေႃႈ။ ပေႃးပဵၼ်တီႈၵွင်း ပေႃးၶီႇလႅၼ်ႈၼၼ်ႉၼႃႇ သင်ထုၵ်ႇလူင်းလမ်ၼမ်ႉၼၼ်ႉၵေႃႈ ၼၼ်ႉသေၶႅၼ်းလႃႈ လူဝ်ႇၽၢင်ႉၼမ်ၼႃႇ။ ၵမ်းၼႆႉ မိူင်းပိူၼ်ႈၼႆႉ ပိူၼ်ႈႁဵတ်းဢီႈသင်ၼႆ ၶုၼ်မိူင်းပိူၼ်ႈၼႆႉ ၵူၼ်းမိူင်းဢၼ်ၵတ်းယဵၼ်ၶျၢမ်းသႃႇၸႂ်ၼၼ်ႉ ပေႃးၸူႉလႆႈငိုၼ်း ႁႂ်ႈႁႃသိုဝ်ႉလူတ်ႉလႄႈ ႁႂ်ႈႁႃသိုဝ်ႉၵႃးၶီႇလႄႈ ၵွပ်ႈသင်လႄႈ ပၼ်ႁႅင်းၸိူဝ်းၼႆႉ ႁဵတ်းမႃးပၼ်ၶိူင်ႈၸိူဝ်းၼႆႉလႄႈၸိုင် ပေႃႈမႄႈၶဝ် ၸဵမ်ၸႃးလူၺ်ႈ ၶၢဝ်းတၢင်းၵႂႃႇၼႆႉ ပေႃးဝႃႈ တေႁိုင် 5 ၸူဝ်ႈမူင်းၼႆ ပေႃးႁဝ်းၶီႇလူတ်ႉၵႂႃႇၼႆ မွင်းၼႆႉ ပေႃးႁဝ်းၵႂႃႇလႆႈဢႃႈ ၸွင်ႇမႅၼ်ႈ။ ပိူၼ်ႈႁဵတ်းပၼ် ၼေႃႈ။ ၵႃး ပေႃးဝႃႈ ၶိုင်ႈၸူဝ်ႈမူင်းၶဝ်လႃႈ ၼႂ်းၶၢဝ်းတၢင်း 5 ၸူဝ်ႈမူင်းၼႆႉ ပေႃးႁဝ်းၵႂႃႇၶိုင်ႈၸူဝ်ႈမူင်း ႁဝ်းယဝ်ႉၵၢၼ်မႃးၼႆ ႁဝ်းႁဵတ်းဢမ်ႇလႆႈထႅင်ႈ။ တႃႇႁဝ်းတေႁႃငိုၼ်းသႂ်ႇၼႂ်းၶၢဝ်းယၢမ်းမၼ်းမီးထႅင်ႈ ပိူၼ်ႈႁဵတ်းၼႆ ပိူၼ်ႈႁဵတ်းၼႆ။ သဵၼ်ႈတၢင်းသီႇသဵၼ်ႈၼႆႉၼႆႉ ပိူၼ်ႈဢဝ်မီႇလူင် ၼၢႆဝႆႉ ၼမ်ႉယႃႈလုၺ်ႉဝႆႉ။ ပေႃးၵႃးမီး 5 ပေႇ ပိူၼ်ႈႁဵတ်း 6 ပေႇၼႆႉ၊ ပေႃးၵႃးမီး 6 ပေႇ ပိူၼ်ႈႁဵတ်း 7 ပေႇ။ ၶႂ်ႈၵႂႃႇၸိူင်ႉၵႂႃႇ ယႃႇပေႁဵတ်းသေ ၵႂႃႇၸွမ်းမႂ်ႇၼႆႉ ၼေႃႈ။ ၼႆႉပိူၼ်ႈၵႂႃႇႁႂ်ႈၼႆႉ ၵႂႃႇၵႂႃႇမႃးမႃးၵၼ် ၶႃႈမီးၼႆႉ ၼႆႉ မိူင်းပိူၼ်ႈ ပိူၼ်ႈႁဵတ်းၶိုၼ်ႈလွင်ႈလီဢၼ်သုင်။ ၵမ်းၼႆႉ ပေႃႈမႄႈၶဝ် ဢၼ်မုၼ်ၸၢင်းၶႂ်ႈဝႃႈၼႆႉ ဢဝ်မၢၵ်ႇတႃပၵ်းတူၺ်း တၢင်းၵႂႃႇၵၢၼ် ႁိမ်းၵျွင်းၸဝ်ႈသြႃႇလူင်ၶဝ်ၼႆႉ တၢင်းသဵၼ်ႈဢၼ်မီးႁိမ်းၵျွင်းၼႆႉ ပေႃးလမ်းလဵဝ်ႁဝ်းလူမ်လူႉလူႉ ၸွင်ႇၸႂ်ႈ၊ ပေႃးသွင်လမ်းမၼ်းၵႂႃႇလႆႈ ၸွင်ႇၼႆႉ။ တီႈၼႆႈၼႆႉ ပေႃးႁဝ်းဢဝ်မႃႇၼတေႃးသ ႁႂ်ႈၵၼ် ၶဵင်ႇၵၼ်ၼႆႉလႄႈ ၵဝ်ဢမ်ႇၶႂ်ႈၸွမ်း မႂ်းဢမ်ႇၶႂ်ႈၸွမ်းၵဝ်လႄႈ ၸဵဝ်းပဵၼ်ၵူၼ်းထဝ်ႈမႂ်ႇ ၸွင်ႇၸႂ်ႈ။ ၵွပ်ႈၼႆ ၸႂ်ႁဝ်းသတိ ၶီႇလူတ်ႉလႆႈယူႇၼႆႉၼႃႇ။ မိူဝ်ႈပူၼ်ႉမႃး 10 ဝၼ်းၼႆႉ ၸဝ်ႈမႃးႁေႃးတြႃး ၵႃႈတီႈႁူဝ်ၽၢႆ ႁႄႉ ၵူၼ်းၶူဝ်လမ်မိူဝ်ႈလူႉ ဢႃႇယုလႆႈ 24 ဝႃႈ ႁႄႉမႃးၼႆႉ ၶီႇလူတ်ႉမႃးၼႆႉ တၢင်းမႅၵ်ႈ ၶီႇလူတ်ႉႁႅင်းဢႃႈ ၸဝ်ႈၵႃးၵေႃႈ ႁွင်ႉႁွင်ႉယႅၼ်ႉဢႃႈ မႃးၺႃးၵၼ်ၼေႃႈ ပေႃးမႃးၺႃးၵၼ်ၼေႃႈ ၵေႃႈၽႃႇ ပေႃးၽႃႇ ပေႃးၵႃးၼႆႉ ဢဝ်ထူဢႃႈ ႁႃဝႃႈ ၵူၼ်းၵေႃႉၼၼ်ႉၼႆႉ မီးတူၺ်းဢႃႈ ၽႂ်မႃးၵႂႃႇတူၺ်းၵေႃႈ သမ်ႉပဵၼ်ၵူၼ်းၶူဝ်းလၢႆး ၼႃႇ ၵူၼ်းႁေႃႈၵႃး သမ်ႉပဵၼ်ပီႈၼွင်ႉၽၢႆႇမေးမၼ်းၼႃႇ ၵတ်ႉၵႃႈလႃႈ ၵူၼ်းၵႂႃႇထိုင်ၼႂ်းဝဵင်းမၼ်းၼႆႉလႄႈ 4-5 မႆႇၼႃႇ ၸွင်ႇၸႂ်ႈ လႆႈတိုၵ်ႉပဵၼ်ဝၢၼ်ႈလွႆ လႆႈလုမ်းလႃးသၢင်းၵျူဝ်ႇၵႂႃႇ ပီႈၼွင်ႉၶူဝ်လမ်မိူဝ်း ၼေႃႈ မိူဝ်းလႃႈ ၶူဝ်ၵူင်းလမ်း လုမ်းလုမ်း ၶူဝ်သွင်ၼႆႉ ၼၼ်ႉၼႃႇ ၶဝ်ႁၼ်ၼႆႉ တီႈမိူင်းၼၢႆးၼႆႉ မိူဝ်ႈပူၼ်ႉမႃး ၽွင်းၼႂ်းဝႃႇ ၵူၼ်းၶီႇလူတ်ႉၼႆႉ ၽႃႇပိူၼ်ႈၼႆႉ တူဝ်မၼ်းၽႃႇပိူၼ်ႈ ပိူၼ်ႈသမ်ႉပဵၼ်ၼင်ႇ မၼ်းလူမ်ႉႁႂ်ႈဢဝ်မၢၵ်ႇတၢင်းၼၼ်ႉဢဝ်ဝႆႉ ၼၼ်ႉဢဝ်ၵႂႃႇတၢႆၵႂႃႇလႆႈ တွင်ႈၵိင်း ယူႇလၢႆလၢႆတၢႆငၢႆႈ ၵူၼ်းဝႃႈယူႇလၢႆတၢႆယၢပ်ႇ ၼၼ်ႉၸင်ႇလႆႈယူႇ ၼၼ်ႉလႆႈယူႇ ယူႇငၢႆႈငၢႆႈ တၢႆငၢႆႈငၢႆႈၼႃႇ။ ၼႆႉႁဝ်းၽၢင်ႉသတိတႄႉတႄႉဢႃႈ။ ႁဝ်းၶီႇလူတ်ႉၼႆႉ ႁဝ်းလူဝ်ႇၵႂႃႇၸွမ်းၶွင်တၢင်းႁဝ်းဝႆႉ ၸွင်ႇၸႂ်ႈ။ ႁဝ်းလူဝ်ႇၵႂႃႇၵၢင်တၢင်း မိူဝ်ႈလဵဝ်ၼႆႉ လွၼ်ႉႁဝ်းၼႆႉ ၵႂႃႇၵၢင်တၢင်း ၼႆႉ ၼႆႉ ၶီႇၼင်ႇၸႃႉၼႆႉ ပေႃးဝႃႈလူတ်ႉသွင်ဢၼ်လေႃႇၵၼ် ပေႃးၼႆလႄႈ ႁိူၼ်းသွင်လင်ၼႆႉလႄႈ ဢမ်ႇသႂ်ႇၾႆးဢဝ်မႃး ဢမ်ႇသႂ်ႇၾႆးၵေႃႈမႆႈဢဝ်ၼႃႇ ၸွင်ႇမႅၼ်ႈ။ မႆႈတဵမ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းမႃးမူတ်းၼႆႉ လူတ်ႉလေႃႇၵၼ်ၼႆႉ ၾႆးမႆႈဢဝ် ၵမ်းၼႆႉ ပေႃးလူတ်ႉလေႃႇၵၼ်ယဝ်ႉၼႆ မေႃႁူဝ်မေႃၼၢဝ်မႃး သုမ်ႇၸွမ်းပၵ်းပိူင်မၢႆမီႈႁဝ်းမႃး ၵူၼ်းလူင်ပွၵ်ႈဝႆႉ ဢၼ်ၼႆႉၶီႇလူတ်ႉၵျၢမ်းၼႃႇ ၸိူင်ႉၼႆ ဢၼ်ၼႆႉၶီႇလူတ်ႉၵျၢမ်းၼႃႇ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉၵေႃႈပႃး ဢၼ်ၼႆႉၵေႃႈပႃး မႂ်းၵေႃႈပႃး မႂ်းပႃးၵေႃႈ ႁဝ်းႁဵတ်းၼႆၵေႃႈဝႃႈ ၸွင်ႇၸႂ်ႈ။ လူတ်ႉမီးမႂ်းၵေႃႈ ႁဝ်းၶဝ်ႈမႃးၵေႃႈ ၵမ်းၼႆႉ ဢၼ်ၼႆႉၵေႃႈပႃး ဢၼ်ၼႆႉၵေႃႈပႃးၼႆ ပေႃးမႃးတၢင်းၵႂႃႇတၢင်းတီႈၵေႃႈ သူသွင်ၵေႃႉၶီႇလူတ်ႉၵေႃႈ ၽႃႇၵၼ်ၼႆ ဢဝ်မႃးၵေႃႈ ႁဵင်ႁဵင်မီးဝႆႉ ၸွင်ႇမႅၼ်ႈ။ ပေႃးလေႃႇၵၼ်ၼႆ တီႈၺၢမ်းသုမ်း 200,000 ၼၼ်ႉၵေႃႈ သႅၼ်သႅၼ် ငိုၼ်းႁဝ်းမီးၵေႃႈ ဢွၵ်ႇထႅင်ႈ ဢုၵ်ႉၸႃႇၵဝ်ႇၵဝ်ႇၵွၼ်ႇ ၸွင်ႇမႅၼ်ႈ။ ဢၼ်ၼႆႉ ႁဝ်းလူဝ်ႇပွင်ႇ ႁဝ်းလူဝ်ႇပွင်ႇၸႂ် ႁဝ်းလူဝ်ႇၽၢင်ႉၸႂ် ၼေႃႈ။ ပေႃးႁဝ်းဢမ်ႇသင်ႇသွၼ်လုၵ်ႈလၢၼ်ႁဝ်း မၼ်းသဵင်ႈၼႆ ၶႂ်ႈၶိုၼ်ႈယႂ်ႇၵေႃႈ ၶိုၼ်ႈယႂ်ႇတၢင်းမႂ်ႇၼႆႉ ပေႃးဢမ်ႇၶွင်ၵူၼ်းလႆႈ တေပူၼ်ႉလႆႈၶႃႈ။ လုၵ်ႈဢွၼ်ႇတေႃႇၵၼ် ႁဝ်းလႆႈၵႄႈလိတ်ႈၵူၺ်းၼႆ တွင်းလႆႈယဝ်ႉ။ ယဝ်ႉ ပေႃႈမႄႈမႃး ၼႆႉႁဝ်းဢမ်ႇသိမ်ႇသႅင်ႇလႆႈ ဢွင်ႇၽႆးၸွမ်းႁဝ်းၼႆႉ ၸွင်ႇၸႂ်ႈ။ ပၢၼ်ပေႃႈပၢၼ်မႄႈ ႁူႉၸၵ်းလုၵ်ႈ ႁူႉၸၵ်းၸၢႆး ပၢၼ်လုၵ်ႈပၢၼ်လၢၼ်မႃး လႆႈၶိုၼ်ႈလုၵ်ႈၶိုၼ်ႈၸၢႆး မီးတင်းၼမ်ဢႃႈ။ ၼၼ်ႉၼႃႇ ၸွင်ႇဝႃႈ တၢင်းႁူႉပီႈၼွင်ႉတႆးႁဝ်းၼႆႉ ၵႄႇၼႃႇ။ ဢၼ်ၼႆႉၼႆႉၵေႃႈ ၶႂ်ႈၽၢင်ႉဝႃႈ မဵဝ်းၶီႇလူတ်ႉမၼ်းဝႃႈ ႁေႃႈၵႃးၵေႃႈလီ ၶီႇလူတ်ႉၵေႃႈလီ ၶပ်းလူတ်ႉၵေႃႈလီ ၼိုင်ႈ တီႈၵႄႈၵူၼ်း လူဝ်ႇဝၢင်းလႅတ်း ၸွင်ႇမႅၼ်ႈ။ မႅၼ်ႈၶႃႈ။ တၢင်းၵူၺ်ႉ လူဝ်ႇဝၢင်းလႅတ်း ၼေႃႈ။ သွင်ဢၼ်ၼႆႉ ႁဝ်းလူဝ်ႇၽၢင်ႉႁႂ်ႈပိူၼ်ႈသဵင်ႈၼႆႉ တီႈၵႄႈၵူၼ်းႁဝ်းဝၢင်းလႅတ်း တီႈၵူၺ်ႉၵေႃႈႁဝ်းဝၢင်းလႅတ်းၵေႃႈလႆႈ တီႈၵူၺ်ႉဝၢင်းလႅတ်းၵေႃႈလႆႈ ၽေးလႄႈ ၶႄႇၶႃႈႁႃသတူႇ ဢွၼ်ႇၸၢႆးႁဝ်း ဝၼ်းၼၼ်ႉ ႁဝ်းၵေႃႈၶီႇလူတ်ႉ မၢၵ်ႇတွင်ႇၼႆႉ ပႆထွတ်ႇထႅင်ႈၼႆႉ ႁဝ်းႁၼ်ၼႆႉ တၢင်းၼႆႉ ႁဝ်းလၢတ်ႈၼႆႉၼႃႇ။ မိူဝ်ႈႁဝ်းယူႇယွင်ႈႁူၺ်ႈၼႆႉ ပိူၼ်ႈဢဝ်လူတ်ႉတီႈၶီႇမိူင်းထႆး ဢဝ်ၶဝ်ႈမႃးၶၢႆတီႈတွင်ႇၵျီးၼႆႉ ၶီႇမႃးလူတ်ႉ 30 လမ်း ပိူၼ်ႈဢဝ်ၼင်ႁႄႉဝႆႉဢေႃႈ။ ၵေႃႉၼႆႉ ဢဝ်ၼင်ႁႄႉဝႆႉ တေႃႈလႆႈၼုင်ႈသိူဝ်ႈၵူႈလႄႈ ၶီႇဢၼ်ၼႆႉ လူမ်းၼႆႉ ၶဝ်ႈတွင်ႉဢႃႈ ပေႃးဝႃႈၶီႇၵဵင်းတုင်မႃးႁွတ်ႈတွင်ႇၵျီး ပေႃးမႃးႁွတ်ႈ ပေႃးမႃးထွၵ်ႈလူတ်ႉယဝ်ႉ လူင်းလူတ်ႉယဝ်ႉၵေႃႈ ပိၼ်ႈလူမ်းတၢႆၵမ်းလဵဝ် လူမ်းၶဝ်ႈတွင်ႉ။ ဢွၼ်ႇၸၢႆးႁဝ်း တေႃႈလဵဝ်ၼႆႉ ပေႃးလႆႈၶီႇလူတ်ႉၼၼ်ႉ မၢင်မွၵ်ႇတွင်ႇမွၵ်ႇပႆလႄႈယဝ်ႉ ပေႃးမႃးၶီႇယဝ်ႉ ပိဝ် သိူဝ်ႈၼႆႉပိဝ် ပေႃးဝၢၼ်ႇယိင်းမႃးတူၺ်းၼႆႉ ၶႅၼ်းၶႅၼ်း ၶိုၼ်းမၢင်လႄႈလႄႈၼၼ်ႉၼႃႇ။ ပေႃးသၢဝ်တူၺ်းၼႆႉ ၶိုၼ်းႁဵတ်းၼႄ ဢွၼ်ႇၸၢႆးၼႆႉ ဢွၼ်ႇၸၢႆး လူမ်းယွင်ႇဢွင်ႇၼႃႇၼႆႉ ၼႆႉပီႈၼွင်ႉတႆးႁဝ်း ႁၼ်ၼမ်ၼႃႇ ၼႃႇ။ ဢၼ်ၼႆႉ ႁဝ်းလူဝ်ႇၽၢင်ႉၼမ်ၼမ် ဢၼ်ၼႆႉတေပဵၼ်ၽေး ၵမ်းၼႆႉ ဝၢၼ်ႈမိူင်းတေလႅၵ်ႈလၢႆႈ ဝၼ်းမိူဝ်ႈၼႆႉ တေၶိုၼ်ႈယႂ်ႇသုင်မႃး။ ၼမ်ႉၸႂ်ႁဝ်း လႅၵ်ႈလၢႆႈၼႆႉ ဝၢၼ်ႈမိူင်းၶိုၼ်ႈယႂ်ႇလႆႈ။ ပႃႇတီႇၼႂ်းမိူင်းမၢၼ်ႈ မီး 92 ပႃႇတီႇ။ ၼႂ်းဢႃႇသီႇယၢၼ်ႇၼႆႉ ပႃႇတီႇမိူင်းမၢၼ်ႈၼႆႉ ၼမ်ပိူဝ်ႈသဵင်ႈၼေႃႈ။ တီႇမူဝ်ႇၶရေႇသီႇမၢၼ်ႈၼႆႉ ပဵၼ်ဢီႈသင်ၼႆ တီႇမူဝ်ႇၶရေႇသီႇၼႆႉ ပဵၼ်လွင်ႈလွတ်ႈလႅဝ်း ပေႃးဢဝ်ၵူၼ်းၸၢင်ႈဝႃႈလႆႈ ပိူင်လွတ်ႈလႅဝ်းၼမ်ၼႃႇၼႃႇ ၵေႃႈလူႉလႅဝ်ဢႃႈ ၸွင်ႇမႅၼ်ႈ။ တွင်းတွင်းဝႆႉၼႃႇ ၵူၼ်းလွတ်ႈလႅဝ်း တိုၼ်းလူႉလႅဝ်ဢႃႈ ၵူၼ်းႁဝ်းၼႆႉ လူႉလူႉတူၺ်းဝႃႈ ၼႆႉႁဝ်းၵေႃႈ မိူင်းထႆးၼႆႉ မိူင်းယူႇတၢင်းၼႆႉၼႆႉ လႆႈလူင်းၶူဝ်းၶႅမ်ႉၼႃႇ ပိူင်ပွင်မႃးၶိုၼ်းလႆႈ ၶိုၼ်ႈယႂ်ႇမႃးသုင်သဵင်ႈၵေႃႈ ၸွင်ႇမႅၼ်ႈ။ ၵူၼ်းလွတ်ႈလႅဝ်း ပဵၼ်လူႉလႅဝ်ၼႃႇ ပဵၼ်တီႈၼႆႈ ၸွင်ႇမႅၼ်ႈ။ ၸွင်ႇဝႃႈ ႁဵတ်းဢီႈသင်ၵေႃႈ လူဝ်ႇလႆႈမီးၶွပ်ႇမီးပိူင်မၼ်း။ တီႇမူဝ်ႇၶရေႇသီႇ လွတ်ႈလႅဝ်း ႁႂ်ႈမႅၼ်ႈပိူင်ပိူၼ်ႈ။ ၼွၵ်ႈမိူင်းပဵၼ်ၸိူင်ႉႁိုဝ် ႁဝ်းလူဝ်ႇယိူင်ႈ ႁဝ်းၼႆႉပဵၼ်မိူင်းပုတ်ႉထၽႃႇသႃႇ ၼေႃႈ။ ၵမ်းၼႆႉ ၼမ်ႉၸႂ်ၵူၼ်းၼွၵ်ႈမိူင်းၼႆႉ ႁဝ်းႁဵတ်းႁိုဝ်ၼႆ ႁဝ်းတေၼိူင်းၼႄဢၼ်ၼိုင်ႈ။ ၸဝ်ႈသူၶမ်းၵႂႃႇမိူင်းဢမေႇရိၵႃႇ မႃတူင်ၶီႇၵၢင်တၢင်းၼႆႉ မၼ်းၸဝ်ႈလႆႈဢဝ်ၵႅမ်ႇမႃႇထႆးဢဝ် လူင်ၸဝ်ႈၼႆႉ တမ်းရူတ်ႇၵေႃႉၼႆႉ ဢဝ်မိုဝ်းၼႆႉ သူပ်းႁႂ်ႈပလၢတ်ႉသတိၵ်ႉၵေႃႈ ၽဵဝ်ႈဝႆႉတီႈမႃးဝႃႈ။ ၸွင်ႇႁဝ်းလႆႈႁဵတ်းလႆႈ။ မႃၶီႇၵၢင်တၢင်း တူဝ်တူဝ်မူတ်းလႄႈ ၵူၼ်းသီႇႁႃႈၵေႃႉ ဝႅင်ႈမီးၽၢတ်ႇၵမ်းလဵဝ်ၼႂ်းမိူင်းႁဝ်း ၸွင်ႇမႅၼ်ႈ။ ၼႆႉ တီႇမူဝ်ႇၶရေႇသီႇဝႃႈ ပိူၼ်ႈမေႃၸွႆႈထႅမ်ၵၼ် မွၵ်ႈၼၼ်ႉၼႃႇ။ ပိူၼ်ႈဝႃႈ ၶိူဝ်းၽႂ်ၶိူဝ်းမၼ်းဝႆႉ၊ ပိူၼ်ႈဝႃႈ ၵေႃႉၼၼ်ႉၵေႃႉၼႆႉဝႆႉ။ ၼမ်ႉလူႇၶိူဝ်းၼႆႉၼႆႉ ပိူၼ်ႈၽွမ်ႉၵၼ်မႃး ၵမ်းလဵဝ်။ ၶိူဝ်းၽႆးၼႆႉ ၶိူဝ်းၼႆႉၽႆးမႆႈၼႆႉ ၶိူဝ်းယွၵ်းယွၵ်းၽႆးမႆႈ ၵေႃႈလႆႈႁိူၼ်းလီဢိူဝ်ႈ။ မိူင်းပိူၼ်ႈၼႆႉ ပိူၼ်ႈမႃးၸွႆႈထႅမ်မွၵ်ႈၼၼ်ႉၼႃႇ။ မိူင်းႁဝ်းၵေႃႈ ဢမ်ႇၸွႆႈၵၼ်။ ၸွင်ႇမႅၼ်ႈ။ ပီႈၼွင်ႉၵၼ်ၼႆႉတူၺ်းလႃႈ၊ ပီႈၼွင်ႉၵၼ် ၽႆးမႆႈ ၵဝ်ႁၼ်ႁိုင်ၼႃႇ ၵဝ်လၢတ်ႈယူႇသေႇသေႇၼႃႇ။ ဢမ်ႇထိင်းတူဝ်ထိင်းၸႂ်ၼႃႇ ၵမ်းၼႆႉမႆႈဢဝ် လီၸႂ်ဢဝ် ပႆဝႃႈၼႆဢဝ်။ ၸွင်ႇၸႂ်ႈ။ ၽႂ်ၵေႃႈ ၶႂ်ႈႁဵတ်းမႆႈ မႆႈပဵၼ်ၵႂႃႇၼႆ ႁႂ်ႈၵႂႃႇပၼ်ႁႅင်းၸႂ်ၼၼ်ႉမီး ၼႆၼႃႇ။ ပေႃးႁဝ်းဢမ်ႇပိၼ်ႇလႅၵ်ႈလၢႆႈၸႂ်ႁဝ်းလႄႈ လၢႆးပိၼ်ႇလႅၵ်ႈလၢႆႈၸႂ်ၼႆႉ မႄးၵႂႃႇတီႈလႂ်။ ပႃႇတီႇႁဝ်း မွင်ႇမႆႇ မုၼ်ၸဝ်ႈႁဝ်းလၢတ်ႈတီႈမွင်ႇမႆႇၼႃႇ ႁူႉလႆႈၶႅၼ်းၼႆႉ ႁိူၼ်းၼႆႉပဵၼ်သိူဝ်ၽိူၵ်ႇ ႁိူၼ်းၼႆႉပဵၼ်သၢင်ႇသီႈ မိူဝ်ႈပႆႇတွတ်ႈပုင်းၼႆႉလႄႈ ပေႃးၵိၼ်ၶဝ်ႈဝၢင်းၶမ်ႈၼႆႉ ဢဝ်ဝၢၼ်ႇၶွၼ်ႇၶႃႈ တေႃႇၵၼ်ၵိၼ်ၸွမ်းၵၼ် ထိုင်တွတ်ႈပုင်းမႃး လၢတ်ႈတေႃႇၵၼ် ပေႃးၵၼ်လႄႈ ၼႆၼႃႇ ၼမ်ႉၸႂ်ႁဝ်း ၸႂ်ၸိူင်ႉၼၼ်ၼေႃႈ ၼမ်ႉၸႂ်ႁဝ်းၼႆႉ တိုၵ်ႉၵိၼ်ဢိူဝ်ႈ ၼေႃႈ ဝႃႈၶိူဝ်းႁဝ်း ဝႃႈမိူင်းမၢၼ်ႈၵတ်းပိုၼ်းၼေႃႈ ၼေႃႈ မိူင်းပိူၼ်ႈၼႆႉ တင်ႈတီႇမူဝ်ႇၶရေႇသီႇၼႆႉ မိူၼ်ၸဝ်ႈႁဝ်းဝႃႈ ပလူင်းသီႇလႄႈ တင်းမုၼ်ၸၢင်း ၶဵင်ႇၵၼ်။ ပလူင်းသီႇလႄႈ ပဵၼ်ပႃႇတီႇဢၼ် မုၼ်ၸၢင်းပၢတ်ႇ ပဵၼ်ပႃႇတီႇဢၼ် သင်ဝႃႈ မုၼ်ၸၢင်းသုမ်းပလူင်းသီႇလႄႈၵႂႃႇဝႃႈၼႆ မုၼ်ၸၢင်းၸၼ်ပလူင်းသီႇလႄႈ ဢၼ်ပလူင်းသီႇလႄႈႁဵတ်းၵႂႃႇၼၼ်ႉ ပေႃးမီးတီႈယွမ်းၶၢမ်ႇၵႂႃႇၼႆယဝ်ႉ ဢၼ်ၼႆႉ တႃႇတေႁႂ်ႈၵူၼ်းမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပလူင်းသီႇလႄႈႁဵတ်းၼႆႉ ဢၼ်ၼႆႉယုမ်ႇယွမ်းဢိူဝ်ႈ လူဝ်ႇႁဵတ်းၼႆႁဵတ်းၼႆဢိူဝ်ႈ ၵေႃႈလႆႈၼႆ ၼႃႇ မိူင်းႁဝ်းၼႆႉ ပေႃးမႃးၶႂ်ႈၵေႃႈ လႆႈၽိတ်းၵၼ်ဢဝ် ၸွင်ႇၸႂ်ႈ။ ၵူၼ်းလဵဝ်ၵၼ် ၶႂ်ႈမႅၼ်ႈၵၼ်ၼႆ ဢူဝ်ႈ ၶႂ်ႈတွၼ်ႈမဵဝ်း မေးၶႂ်ႈတွၼ်ႈမဵဝ်း လုၵ်ႈၶႂ်ႈတွၼ်ႈမဵဝ်းၵေႃႈမႅၼ်ႈ။ ပေႃးထႅင်ႈဢိတ်းၵေႃႈၼႆ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈၼႆ သၢမ်ၵေႃႉၵေႃႈ လုၵ်ႉၼႆႉ တေၵိၼ်ၶဝ်ႈသၢမ်မေႃႈ ၸွင်ႇမႅၼ်ႈ။ ႁဝ်းယွမ်းတီႇမူဝ်ႇၶရေႇသီႇ ႁဝ်းႁူႉလွင်ႈတီႇမူဝ်ႇၶရေႇသီႇ ၼမ်ႉၸႂ်ၼႆႉ ႁဝ်းလူဝ်ႇဝႆႉၵႂၢင်ႈၵႂၢင်ႈၵႂႃႇၵၼ်ၼႆႉ။ ဢၼ်ၼႆႉ ႁဝ်းယႃႇပေဝႃႈ ပိူၼ်ႈၼႆႉ ႁိူၼ်းႁဝ်းႁႂ်ႈပေႃးၽိတ်းၵၼ်ၶိုၼ်းၼႆ ၼႆၼႃႇ ၸွင်ႇမႅၼ်ႈ။ ၼႆႉ ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈ ႁဝ်းလူဝ်ႇမေႃဝႆႉၸႂ်ၵႂၢင်ႈၵႂၢင်ႈတေႃႇၵၼ် ဢၼ်လႂ်ၵေႃႈယဝ်ႉၼႃႇ။ တီႈတႄႉတႄႉ ပေႃးႁဝ်းတွတ်ႈၵၼ်ၵေႃႈ ႁဝ်းတေၶိုၼ်ႈပဵၼ်ၶုၼ် တီႈတႄႉ ႁဝ်းၵေႃႈဢမ်ႇပဵၼ်ၵေႃႈၶုၼ် ပိူၼ်ႈၼႆႉၵေႃႈပဵၼ် ႁဝ်းၽိတ်းၵၼ်ယူႇဢၼ်ၼၼ်ႉၼႆႉ ၸွင်ႇမႅၼ်ႈ။ ၼႆႉ ႁူဝ်ၶႆႈတႄႉတႄႉ ပေႃးဢမ်ႇဢဝ်တႃႇတေၸိၼ် ပီႈၼွင်ႉတႆးၼႆႉ ပေႃးမၢင်ႇၸိၼ်မိူဝ်ႈလႂ် ၶႂ်ႈႁေႃးတြႃးဢၼ်ၵိၼ်လၢႆလၢႆဝၼ်းဢိူဝ်ႈ။ တြႃးၼႆႉ ၶႂ်ႈႁေႃး ဢိူဝ်ႈ ၼႆၼႃႇ။ ႁႂ်ႈႁဝ်းမေႃပိၼ်ႇလႅၵ်ႈလၢႆႈၸႂ်လႄႈ ပေႃးႁဝ်းၶႂ်ႈဝၢၼ်ႈမိူင်းၶႂ်ႈယူႇသူ ပေႃးႁဝ်းပိၼ်ႇလႅၵ်ႈလၢႆႈၸႂ်ၼႆ ယဝ်ႉလႄႈ ၼေႃႈ။ တေသဵင်ႈႁိမ်းၵၼ်လၢပ်ႈတေႃႇၵၼ်ၼေႃႈ။ ယႃႇပေၸႂ်လမ်ၼေႃႈ။ ႁႃႉ တီႈၵဝ်ပႃးသိုဝ်ႉ ၵဝ်ပဵၼ်တုလႃႉ ၵဝ်ပဵၼ်ႁေႃ မီးသဵင်ၵူၼ်းၵႂႃႇသိုဝ်ႉ ႁိမ်းၵၼ်ၼၼ်ႉလႄႈ။ ဢၼ်မၼ်းၵိုမ်း မီးႁၢင်ႈၽြႃးပဵၼ်ၸဝ်ႈဝႃႈ ဢုတ်ႉၸႃႇၵေႃႈ မၼ်းၵိုမ်း၊ ၶၼ်ႇထႃႇတူဝ်ႁဝ်းၵေႃႈ မၼ်းၵိုမ်း၊ ဢုတ်ႉၸႃႇၵေႃႈ ပဵၼ်ဢၼိၸ်ႉၸ၊ ၶၼ်ႇထႃႇတူဝ်ႁဝ်းၵေႃႈ ပဵၼ်ဢၼိၸ်ႉၸ။ ၸွင်ႇၸႂ်ႈ။ လွင်ႈငိုၼ်းလွင်ႈတွင်းၼႆႉ ႁဝ်းၽိတ်းၵၼ်ယူႇဢၼ်ၼၼ်ႉလႄႈ။ မႃးသိုဝ်ႉတီႈသႅင်ႇၵေႃႈ သိုဝ်ႉသႅင်ႇၼၼ်ႉ ပေႃးၼၼ်ၵေႃႈ ပဵၼ်တူဝ်လႂ်ၵေႃႈၼႆ။ ၼႂ်းလေႃးၵႃႉၼႆႉ ၶႂ်ႈပိူၼ်ႈႁၵ်ႉၵေႃႈ မီးတီႈသူပ်းသွင်ၼိဝ်ႉဝႆႉ၊ ၶႂ်ႈပိူၼ်ႈၸင်းၵေႃႈ မီးတီႈသူပ်းသွင်ၼိဝ်ႉဝႆႉ။ ၸွင်ႇမႅၼ်ႈ။ မႃးလႄႈ ဢေႃႈ ပေႃႈထဝ်ႈၶႃႈ မႃးတူၺ်းႁႃႉလႄႈ၊ ပေႃႈၶႃႈ မႃးတူၺ်းႁႃႉလႄႈ၊ မႄႈၶႃႈ မႃးတူၺ်းလႄႈ၊ ၼွင်ႉယိင်းၶဝ် ၼွင်ႉၸၢႆးၶဝ် မႃးတူၺ်းတူၺ်းလႄႈ၊ ၵဵဝ်ႇထၢင်ႇပီႈ ဢဝ်လႄႈ သိုဝ်ႉလႄႈ။ ပေႃးဢမ်ႇၵဵဝ်ႇၵေႃႈ ၵႂႃႇတူၺ်းလႄႈ တၢင်ႇသႅင်ႇလႄႈ ပီႈၼွင်ႉၶဝ် ၵၢၼ်ၵႂၢမ်းလီလီလူး။ ၸွင်ႇၸႂ်ႈ။ ဢၢႆႈပိူၼ်ႈမႃးထၢမ် ဢၼ်ၼႆႉၵေႃႈ ၶၼ် ပၢၼ်ၵႅၼ်ႇႁူဝ် ဢၼ်ၼႆႉၵေႃႈ ႁႃႈပျႃး ယွမ်းလႆႈ ယွမ်းလႆႈ သမ်ႉပၢၼ်ၵႅၼ်ႇႁူဝ် ပေႃးသူမ်းၸၢင်ႈၵေႃႈ မိူဝ်ႈလီၵႂႃႇတူၺ်းလႃႈ ဢၢႆႈသမ်ႉၸႂ်လမ်ၼႆႉ ဢေႃႈ မႅၼ်ႈ ပီႈၼွင်ႉၵၼ် လၢတ်ႈတေႃႇၵၼ် ႁဵတ်းၵူႈ လၢတ်ႈဢႃႈ ၸမ်မႃးၶဝ်ႈတွင်းဢႃႈ ပဵၼ်ၵူၼ်းၶဝ်ႈႁႂ်ႈၵေႃႈ ပီႈၼွင်ႉၵၼ် ၶႅၼ်းႁူႉ သုတ်းတီႈပီႈၼၢင်း ပဵၼ်လႆႈၼႆ ၼွင်ႉဢီးႁူႉၼႆႉ သမ်ႉမႃးလိူဝ်မႃးတၢင်းၼႆႉ သွင်ၼိဝ်ႉဢႃႈ လၢတ်ႈတေႃႇၵၼ်လူး တႃႇလဵဝ် ယွင်ႈပေႃးၵႃႈႁိုဝ်ၼၼ်ႉ သွင်ၼိဝ်ႉၼၼ်ႉ တေၽုၵ်ႇၵၼ်လႄႈ မၵ်းၼႆႉၵႂႃႇ ဢဝ်လႆႈဝႃႈ ဢၼ်ၼႆႉ ၽိတ်းၵၼ်ယူႇဢၼ်ၼိုင်ႈ ၼႆႉ ၼမ်ႉၸႂ်မၼ်းၼႆႉၵႂႃႇ ႁဝ်းတေယိုတ်ႈတင်ႈမိူင်းတီႇမူဝ်ႇၶရေႇသီႇလႆႈဢႃႈ ပေႃႈမႄႈၶဝ် ၸွင်ႇမႅၼ်ႈ။ ဝႆႉၸႂ်ၵႂၢင်ႈၵႂၢင်ႈတေႃႇၵၼ်လႄႈ ၸွင်ႇၸႂ်ႈ။ ၼႆႉ ပိူၼ်ႈႁဵတ်းၵၢၼ်လီ ပိူၼ်ႈလူႇ တေဝႃႈလူႇလႆႈယူႇ ႁဝ်းမႃးလႆႈ သုတ်းတီႈလူႇလႆႈ ၸႂ်လမ်ၵၼ်လႄႈ သုတ်းတီႈပိူၼ်ႈလူႇ ဢေႃႈ ၵုသူဝ်ႇပိူၼ်ႈလီ ပိူၼ်ႈမီးငိုၼ်း ပိူၼ်ႈလူႇ သႃႇထုၼႆ ဝႃႈလႄႈ ၸွင်ႇၸႂ်ႈ။ ႁဝ်းဝႃႈတေမႃးလူႇလႆႈယူႇ ပႆႇဝႃႈလႆႈယူႇ။ ႁဝ်းၶတ်းတႃလႄႈ ၵၢၼ်လီၵုသူဝ်ႇ ၵူၼ်းမၼ်းၵႂႃႇႁဵတ်း ပေႃးပႃးမၼ်းၵေႃႈ တိုၼ်းၵႂႃႇသမ်ႉ ႁဵတ်းၼႆ ႁဵတ်းၼႆၼႃႇ ၼမ်ႉၸႂ်ႁဝ်းလႆႈ ၵႅမ်ၵႂႃႇ ၵႅမ်ၵႂႃႇ တီႈလႂ် ႁဝ်းတေႁိုဝ်ၵႂႃႇ ၶိုၼ်ႈယႂ်ႇၵႂႃႇ သုင်လႆႈၶိုၼ်းႁဝ်း ၸွင်ႇမႅၼ်ႈ။ ပေႃးၸိၼ်ႇတၢင်းႁူႉၼႆ ၵႂႃႇၵႂႃႇမႅၼ်ႈၼႃႇ ၼႃႇ။ ၵမ်းၼႆႉလႄႈဝႃႈ ၶုၼ်ၸဝ်ႈမိူင်းၼႆႉ တွၼ်ႈမႃးႁေႃးတြႃး ၶုၼ်မႃးႁေႃးလွင်ႈပိူၼ်ႈလၢႆလၢႆ ၼႆႉၵွၼ်ႇတြႃးဝႆႉ ၼႃႇ။ ၼႂ်းလေႃးၵႃႉၼႆႉ ၵၢၼ်ႁႃငၢႆႈ ၵူၼ်းသဵင်ႈၼႆႉ ပဵၼ်ၵၢၼ်ၶၢႆၸႂ်သိုဝ်ႈၵၼ် ၼႆႉ ၵၢၼ်ၶၢႆၸႂ်သိုဝ်ႈဝႆႉငၢႆႈ ၵူၼ်းသဵင်ႈဢႃႈ။ မီးၵူၼ်းသွင်ၵေႃႉပဵၼ်ၵၢၼ်ၼႃႇ ၵူၼ်းၵေႃႉၵေႃႉယွၵ်ႇဝၢၼ်ၵေႃႉလဵဝ်ဢႃႈ။ ၵမ်ႈၽွင်ႈမႃး လုင်းၼၼ်ႉပဵၼ်ၼၼ် ၼၢႆးၼၼ်ႉပဵၼ်ၼၼ် ၽူႈၼၼ်ႉပဵၼ်ၼၼ် ပႃႈၼၼ်ႉပဵၼ်ၼၼ် ၵမ်ႈဢီႈၼၼ်ႉပဵၼ်ၼၼ် ဢၢႆႈၼႆႉပဵၼ်ၼၼ် လႄႈ ပိူင်ၸိူင်ႉၼၼ် ပေႃးတူၵ်းၶိုၼ်ႈ ၸဝ်ႈမုၼ်ၸၢင်းဝၼ်းၼႆႉ မုၼ်ၸဝ်ႈဝၼ်းၼႆႉ ၶၢတ်ႇလႆႈသဵင်ႈဢႃႈ။ သွင်ၵေႃႉၼႆႉ ၵၢၼ်ႁႃငၢႆႈ ၵူၼ်းသဵင်ႈၼႆႉ ၵၢၼ်ၶၢႆၼင်သိုဝ်ဝႃႈလႃႈ ၸွင်ႇလႆႈၵႃႈလႆႈႁူဝ်။ ဝၼ်းမိူဝ်ႈၼႆႉ ႁဝ်းၶၢႆၼင်သိုဝ်ၽႂ် ႁဝ်းၸင်ႇတၢင်ႇႁူႉ ၸွင်ႇမႅၼ်ႈ ၼႆႉၼႃႇ။ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼေႃႈ။ ပေႃးႁဝ်းႁဵတ်းၸိူင်ႉၼၼ် ၵူၼ်းၸင်းႁဝ်း ၸွင်ႇၸႂ်ႈ။ ၸွင်ႇဝႃႈ ပိူၼ်ႈပၼ်ငိုၼ်းႁူဝ်ပၢၵ်ႇသႅၼ်ၼႆႉ ဢုပ်ႇလွင်ႈပိူၼ်ႈလႆႈ လႆႈလီၵႆႉဢုပ်ႇဢူဝ်ႇ ၼၼ်ႉၵိၼ်ၶဝ်ႈဢုပ်ႇလွင်ႈပိူၼ်ႈ ၵူၼ်းၸင်းၼၼ်ႉလႄႈ ၽၢင်ႉၼႆႉၼႆႉ ပီႈၼွင်ႉႁဝ်း ဝႆႉၸႂ်ၵႂၢင်ႈၵႂၢင်ႈ ၶုၼ်ၸၢင်းၶႂ်ႈဝႃႈၸိူင်ႉၼႆ ပဵၼ်ႁိုဝ်ၵေႃႈ ႁဝ်းဝႆႉ ပီႈၼွင်ႉၼၼ်ႉ ၸွင်ႇၸႂ်ႈ။ ၾႆးမႆႈတၢင်းၼိူဝ်ၵေႃႈ တၢင်းတႂ်ႈတေလႆႈၸွႆႈဢႃႈ ၸွင်ႇၸႂ်ႈ။ ၾႆးမႆႈတၢင်းတႂ်ႈၵေႃႈ တၢင်းၼိူဝ်တေလႆႈၸွႆႈ။ ၵွပ်ႈပိူဝ်ႈသင် ပေႃးဢမ်ႇၸွႆႈ တေမႃးမႆႈပႃးႁိူၼ်းႁဝ်းၼၼ်ႉၼႃႇ။ ႁဝ်းပူၼ်ႉၵၼ်လႆႈ ၸွင်ႇၸႂ်ႈ။ ႁဝ်းပဵၼ်ပီႈၼွင်ႉၵၼ်သဵင်ႈသဵင်ႈဢႃႈ ၼေႃႈ။ ပေႃးၵူၼ်းၵဵင်းတွင်းၼႆႉၵေႃႈ ပဵၼ်ပီႈၼွင်ႉၵဵင်းတွင်း ယႃႇပေမႃးဝႃႈ ၵမ်ႈမႃးလူင်သိူဝ်းဝႃႈ ၵမ်ႈမႃးသဵတ်ႈတၢၼ်းၼႃႇ ယႃႇပေဝႃႈ။ ပေႃးႁဵတ်းၼၼ် ပဵၼ်ဢဝ်ဝႃႈ ၼႂ်းလေႃးၵႃႉတူဝ်ၼႆႉ ၵဝ်မီး တေလႆႈပဵၼ်ႁဝ်းႁၢႆႉ ပေႃးၶႂ်ႈပဵၼ်တီႇမူဝ်ႇၶရေႇသီႇ ၸွင်ႇၸႂ်ႈ။ ႁဝ်းႁႃး သဵင်ႈသဵင်ႈ ပေႃးၵဝ်ၼႆလႆႈၶိုၼ်းလႆႈ ၼႂ်းလေႃးၵႃႉၼႆႉ ပေႃးၶႂ်ႈမႅၼ်ႈပိူၼ်ႈသဵင်ႈသဵင်ႈၼႆ လူဝ်ႇႁူႉၽၢႆႇပိူၼ်ႈၽၢႆႇႁဝ်းဢႃႈ ၼေႃႈ။ ပေႃးႁူႉၽၢႆႇႁဝ်းလၢႆလၢႆၼႆ ႁူႉဝႃႈၽၢႆႇပိူၼ်ႈၼႆႉ ယဝ်ႉ ၶဝ်ႈပိူၼ်ႈလႆႈ။ ယႃႇပေဝႃႈ ၵူၼ်းတင်းဝၢၼ်ႈတင်းမိူင်းတင်းပွၵ်ႉတင်းယွမ်ႇတင်းဢိူင်ႇတင်းမိူင်းတင်းၸိုင်ႈတင်းမိူင်းတင်းသဵင်ႈဢႃႈ ၵူၼ်းသွင်ၵေႃႉ ၽူဝ်မေးၵူၺ်းၵေႃႈ ပေႃးႁူႉၽၢႆႇလဵဝ်ၵေႃႈ ၽူဝ်မေးၽိတ်းၵၼ်ဢႃႈ။ ၸွင်ႇမႅၼ်ႈ။ တေလႆႈမေႃတူၺ်းၽၢႆႇပိူၼ်ႈၽၢႆႇၼႆႉ ၼေႃႈ။ ၼႆႉ ဢၼ်ၸိမ်တၢင်းႁူႉ မၼ်းဢွၵ်ႇၼမ်ၼႃႇဝႃႈၼႃႇ။ ပေႃးႁဝ်းပၼ်တႅမ်ႈပွင်ႇ ဢွၵ်ႇပႆၸိမ်တႅမ်ႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းတေမႃးႁဵတ်းပၼ်ၼႆႉ ယွၼ်ႉသင် ၸဝ်ႈသြႃႇၶဝ် ၸဝ်ႈၶူးၶဝ် ႁွင်ႉမႃး မုၼ်ၸဝ်ႈၶဝ် မႃးႁဵတ်းပၼ်ထမ်ႇမတေႇသၼႃႇ ႁဵတ်းပၼ်ပၢင်တြႃးၼႃႇ ၶႂ်ႈႁႂ်ႈတၵႃႇၶဝ် သွၵ်ႈႁႃထမ်ႇမ ၸွင်ႇမႅၼ်ႈ။ ၵူၼ်းႁဝ်းၼႆႉ လူဝ်ႇသွၵ်ႈႁႃထမ်ႇမ ပေႃးဢမ်ႇသွၵ်ႈႁႃထမ်ႇမ ဢထမ်ႇမႁဝ်းတေၺႃး။ ၼႂ်းလေႃးၵႃႉၼႆႉ ပေႃးထမ်ႇမၶဝ်ႈမႃးၼႂ်းတူဝ် ဢထမ်ႇမဢလူဝ်ႇလူဝ်ႇတေဢွၵ်ႇၵႂႃႇ။ ထမ်ႇမ ဢထမ်ႇမ ဝႃႈလႆႈၵေႃႈ ၶဝ်တေႁူႉ မႄႈဢွၵ်ႇ ၶဝ်တေႁူႉၼႃႇ။ ဢမ်ႇၸႂ်ႈၵေႃႈ လႆႈဝႃႈၸႂ်ႈဢႃႈ၊ ဢမ်ႇမႅၼ်ႈၼႆၵေႃႈ ဢေႃႈ ၸႂ်ႈဢေႃႈ ၼႆ ၵႃႈလႆႈၵူင်ႈႁူၺ်ႈလၢၼ်ႉၼႆ ၶၢမ်ႇမႃးလၢႆပီဢႃႈ။ ဢထမ်ႇမတၢင်းၼွၵ်ႈ ၸွင်ႇမႅၼ်ႈ။ ဢထမ်ႇမတၢင်းၼႂ်း ၶဝ်ၶၢမ်ႇမႃးတၢင်းၼၼ်ႉ ၼႆ ပေႃးႁဝ်းဢထမ်ႇမလၢႆလၢႆၼႆ ႁဝ်းႁေလႄႈ ပဵၼ်ႁူဝ်ႁဝ်းႁေလႄႈ တဵၵ်းႁဝ်းႁဵတ်းၼႆႉ ပဵၼ်ဢထမ်ႇမ တၢင်းၼွၵ်ႈ ဢထမ်ႇမတၢင်းၼႂ်း မီးထႅင်ႈ။ ဢွၼ်ႇယိင်းဢွၼ်ႇၸၢႆးၵၼ်လႄႈၼႃႇ ယႃႇပေၸႂ်လမ်ႁဝ်းၼႃႇ။ ၵမ်းၼႆႉ ဢွၼ်ႇယိင်းဢွၼ်ႇလုၵ်ႈသွင်ႇၵေႃႈလႃႈ မိူင်းၼႆႉၵေႃႈ ၸဝ်ႈႁေႃးတြႃးၵေႃႈလႆႈ မီးၵူၼ်းထဝ်ႈလၢႆလၢႆၵူၼ်း လႆႈလုၵ်ႈသွင်ႇယူႇ။ တေမိူဝ်ႈဝႃႈ ၸဝ်ႈမၼ်းတႃႇၵျွင်းဝႃႈ ၵူၼ်းၶိင်းၼႆႉ ႁေႃးသွင်ႇလႄႈ ႁဝ်းတေလၢတ်ႈၼႄ ႁဝ်းတေလၢတ်ႈၼႄ ဢထမ်ႇမ ဢၼ်မႃးၼႂ်းတူဝ်ၼႆႉ ပဵၼ်ၸိူင်ႉႁိုဝ်ၼႆ ပေႃးမႄႈဢွၵ်ႇၶဝ် ၶိုတ်းပၢၼ်ၸဝ်ႈၽႃႉၸဝ်ႈ မိူဝ်ႈပၢၼ်ၸဝ်ႈၽႃႉၼႆႉ ပိူၼ်ႈၼုင်ႈၶူဝ်းၼႆႉ ပဵၼ်ၶိူဝ်းၶုၼ်ႁေႃၶမ်းၼႆ ႁူႉၵမ်းလဵဝ်၊ ၶိူဝ်းၸဝ်ႈၽႃႉၼႆ ႁူႉၵမ်းလဵဝ်။ ပိူၼ်ႈၼုင်ႈၶူဝ်းပုင်ႇၼႆႉ ၵေႃႈလႆႈၸင်ႇပဵၼ်ၶိူဝ်းဢမႃႇၼႆ ႁူႉၵမ်းလဵဝ်။ ပိူၼ်ႈၼုင်ႈၶူဝ်းၼႆႉ ပဵၼ်ၶိူဝ်းၼႆႉ ပဵၼ်ၶိူဝ်းသထေးၼႆ ႁူႉၵမ်းလဵဝ်။ ပိူၼ်ႈၼုင်ႈၶူဝ်းၼႆႉ ပဵၼ်ၶိူဝ်းဢမ်ႇပေႃးၽၢၼ်ပေႃးမီးၼႆ ႁူႉၵမ်းလဵဝ်။ ပိူၼ်ႈၼုင်ႈၶူဝ်းၼႆႉ ပဵၼ်ၶိူဝ်းၵူၼ်းၽၢၼ်ၼႆ ႁူႉၵမ်းလဵဝ်။ ၸွင်ႇမႅၼ်ႈ။ မိူဝ်ႈလဵဝ်ၼႆႉ ပေႃႈမႄႈၶဝ်တူၺ်း မီးဢၼ်ၼၼ်ႉ သထေးသဵင်ႈသဵင်ႈ မီးၵေႃႈႁဵတ်း ဢမ်ႇမီးၵေႃႈႁဵတ်း ၶိၼ်ႁဵတ်း ၶိၼ်ႁဵတ်း ၸွင်ႇမႅၼ်ႈ။ ႁဝ်းၵႂႃႇယၢင်ႇၵုင်ႇ ပႃႈလူး ဢီႇၼွင်ႉၼႆႉ ႁႅင်းၼႆႉ တီႈတိၼ်ၵေႃႈ သႂ်ႇဝႅၼ်ၶမ်း တီႈမိုဝ်းၵေႃႈ သႂ်ႇဝႅၼ်ၶမ်း မၼ်းၵူဝ်ၼႂ်းဝဵင်းလူင်ၼႆႉ မၼ်းၵူဝ်မၼ်းမႃး ၸၼ်ဢဝ်ၼႂ်းမိုဝ်းမၼ်း ၵူဝ်မၼ်းပေႃးတၢႆႁိုဝ် ပဵၼ်ၽေး ဢႃႈလူဝ်း သြႃႇႁူႉလႄႈဝႃႈ တႆးၵေႃႉႁဝ်းဝႃႈ ၵၢင်ၶမ်ႈ ၵၢင်ဝၼ်းၼႆႉ ႁဝ်းဢွၵ်ႇပႆၵၼ် မၼ်းမီးဢၼ်ၼၼ်ႉၼႃႇ မၼ်းႁွႆႈၼၼ်ႉ ပဵၼ်ဢၼ်တူႉလၢႆလၢႆၼႃႇ။ ပေႃးယုမ်ႇသြႃႇၸွမ်းမၼ်းတူၺ်းလႄႈ ပေႃးႁွတ်ႈႁိူၼ်းၼၼ်ႉလႄႈ ပေႃးမွၵ်ႈယၢင်ႈၼႆႉ 50 ႁွတ်ႈႁိူၼ်းယဝ်ႉ ပေႃးႁွတ်ႈႁိူၼ်းၵေႃႈလႆႈ ႁိူၼ်းၼၼ်ႉၼႃႇ တိၼ်တၢပ်ႈသၢမ်ၵမ်း မႆႈပိဝ်မူတ်းယဝ်ႉၼႃႇ။ ၶိၼ် ၼွင်ႉၸၢႆး ၵမ်ႈၽွင်ႈ လုၵ်ႈႁဝ်းလၢၼ်ႁဝ်း ၵႂႃႇယူႇ ႁဝ်းၵႆႉထူပ်းဝႃႈ ၼႂ်းပီၼၼ်ႉၼေႃႈ ယွင်ႇမူးမဵဝ်းၵွၼ်ႇ ၼၼ်ႉလႄႈ လၢၼ်ယိင်းၶုၼ်ၸၢင်းၵေႃႈ ၼၼ်ႉၼႃႇ ႁွႆႈ ဢၼ် တၢင်းမိူင်းထႆးၼၼ်ႉ ၼႆႉ ၼႃႇၸၢင်း ၼၢင်းဢဵၵ်ႇဢၼ်ၼႆႉ ၼၢင်းဢဵၵ်ႇမိူင်းထႆး ၼႆႉမၼ်းပဵၼ်ၸၢႆးဢဵၵ်ႇ ၽြႃးဢဵၵ်ႇဝႃႈ ၶဝ်ဝႃႈ ပူဝ်ႇမဵဝ်းၼႆဝႃႈၼႃႇ ဝႃႈမႃးႁွႆႈၶေႃးမႃးၼႆႉ ပူဝ်ႇမႃးမဵဝ်းမႃး ၸွင်ႇမႃးႁွႆႈၼႃႇ ပူဝ်ႇမႃးမဵဝ်းမႃးၼႆႉ မႃးဢဝ်ၶူဝ်းၵွၼ်ႇၼႆႉဝႃႈၼႃႇ ယႃႇႁဵတ်းၼႆၵေႃႈလႆႈ ပွၵ်ႈၼႆႉ ပၢပ်ႇသိုဝ်ႈၵၼ်ၼၼ်ႉၼႃႇ ပေႃးလုၵ်ႈလၢၼ်ၼႆႉ ဝႃႈသိုဝ်ႈ ၸႂ်လမ်ၼမ်ၵၼ် ပူၼ်ႉၵၼ်လႆႈၼႃႇ ယွင်ႇႁႂ်ႈၼႃႇၼေႃႈ ၸွင်ႇၸႂ်ႈ ၵမ်းၼႆႉ ပေႃးၵႂႃႇသွၼ်လိၵ်ႈ ပေႃးၶီႇလူတ်ႉၶႄႇ ႁႂ်ႈမႃးၶႅမ်ႉမႃး ႁႂ်ႈၶႂ်ႈၶီႇလူတ်ႉထႆးဝႃႈ ဢၼ်တၢင်းလင်ၼႆႉ မီးမူတ်းၼႆႉ ၸွင်ႇၸႂ်ႈ။ တႄႉၵေႃႈ ၶဝ်ၼႆႉ လုၵ်ႈႁၵ်ႉၵေႃႈ လုၵ်ႈလၢင်း မၢႆၼိုင်ႈ လုၵ်ႈလၢင်း ၸွင်ႇႁူႉ လၢင်းဢဝ်တိၵ်းတိၵ်း ၵၢင်သဵင်ႈႁိူၼ်းပႃးတိၵ်းတိၵ်းၵၼ်ၼႆႉ ယူႇလီၵိၼ်ဝၢၼ်ၼႆႉ မႄႈ ၸူမ်းၵျႃႉပေႃႈမႄႈ ယူႇလီၵိၼ်ဝၢၼ် ၵမ်းၼႆႉ လင်သုတ်းၼႆႉ သူင်ႇမႃးႁဵၼ်းၵၼ်လႆႈသေ ၵမ်းၼၼ်ႉၼႃႇ လုၵ်ႈလၢင်း ၸွင်ႇၸႂ်ႈ။ ပေႃးလုၵ်ႈလၢင်းယဝ်ႉၼႆ မႃးယဝ်ႉ လုၵ်ႈလႄႇ ပေႃးမႃးၵေႃႈ လႆႈၸွႆႈၵူၺ်း ၸွႆႈမိၼ်း မီးပေႃး ၶီႇၵူၼ်းလူၺ်ႈၼႆႉ ၵေႃႈၸွမ်းၸွမ်းၵူၼ်းၵဵင်ႇ ဢဝ်မႅၼ်ႈ လုၵ်ႈလၢင်းဢဝ်လုၵ်ႈလႄႇ ပေႃးလုၵ်ႈလႄႇဢဝ်လုၵ်ႈလႄႇ ၸွင်ႇၸႂ်ႈ။ ဢၢႆႈၼွင်ႉမႃးလီၵႂႃႇလႃႈ ၶႃႈလႆႈၵႂႃႇတၢင်းပုၼ်ႉၼႆႉ ပိူင်ၵႂႃႇတၢင်းႁွင်ႇလႃႈ တၢင်းၸၢၼ်း ပိူင်ၵႂႃႇတၢင်းၸၢၼ်းလႃႈ တၢင်းႁွင်ႇလႃႈ ဢဝ်မႅၼ်ႈ လုၵ်ႈလၢင်း လုၵ်ႈလႅၼ် လုၵ်ႈလႄႇ လုၵ်ႈလႅၼ် ၸွင်ႇၸႂ်ႈ။ မႄႈဢမ်ႇပေႃးယူႇလီ ပေႃးထဝ်ႈၵေႃႈ ဢမ်ႇပေႃးယူႇလီ မႃးၵႂႃႇသိုဝ်ႉမႃးပၼ်ယႃႈယႃႁႂ်ႈၼႆလူး တေသိုဝ်ႉမႃး ပိူဝ်ႈၼႃႇ ၵူၺ်းၵႃႈ ၶႃႈတေၵႂႃႇၸူးတႆးၵေႃႉ တၢင်းလူဝ်ႇၵိၼ်တမ်သူမ်ႈၸွမ်းၵၼ် ဢၼ်ၼၼ်ႉ ဢယေးယႂ်ႇ ၵူၼ်းၵႃႈႁိူၼ်းၼႆႉဝႃႈ ဢယႃႇပႆႇထိုင်ထၢင်ႇၵႃႈႁိူၼ်း တၢႆၵေႃႈတၢႆဢဝ်ဝႃႈ ၵႂႃႇၵိၼ်တမ်သူမ်ႈ တေယဝ်ႉၵေႃႈလႆႈဝႃႈ ၸွင်ႇမႅၼ်ႈ လုၵ်ႈႁဝ်း လုၵ်ႈႁဝ်း တၢၼ်ႁဝ်း လုၵ်ႈသူ ဝႃႈၼႆၼႃႇ လႄႈ မီးလုၵ်ႈ တႃႇတေၸဵင်ႇၸဵင်ႇ မီးၵေႃႉ မီးၵေႃႉ ၵေႃႉပႃးသေ မီးလုၵ်ႈ မီးမေး ပဵၼ်ၸဝ်ႈ ၼႃႈၵၼ် မူႇသဵင်ႈသဵင်ႈၼႆႉၼႃႇ လႄႈ လႆႈၼႃႇ လုၵ်ႈႁဝ်း လုၵ်ႈၸၢႆး လုၵ်ႈလိူင်ႇ မိူၼ်ႁဝ်းဝႃႈ မိူဝ်ႈၵႆႈၼၼ်ႉၼႃႇ ထွမ်ႇမေႃသူႈ ၵႂၢမ်းပေႃႈမႄႈၵေႃႈ လုၵ်ႈလီ လုၵ်ႈၵေႃႉလဵဝ် ပဵၼ်ႁႃႈဢၼ်ၼိုင်ႈ။ မၢင်ၵေႃႉၼႆႉ ၼႂ်းႁႃႈဢၼ်ၼႆႉ တၼ်းထိုင်ၼမ်ႇပၢတ်ႈႁႃႈ ၼမ်ႇပၢတ်ႈသီႇ လႄႈ ၵႂႃႇထိုင်ၼမ်ႇပၢတ်ႈၼိုင်ႈၼႆႉ ပေႃႈမႄႈၶဝ် တိုၵ်ႉလႆႈႁူဝ်ၶႆႈၸွမ်း ဢဝ်မႅၼ်ႈ။ မိူဝ်ႈလဵၵ်ႉလဵၵ်ႉၼႆႉ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းမွၵ်ႈၵႃႈႁိုဝ်။ တၢင်းၵိၼ်တေသႂ်ႇသူပ်းၼႆႉ တိုတ်ႉပၼ်လႆႈ တီႈလုၵ်ႈလၢင်းဢႃႈ။ ၵႂႃႇႁဵတ်းၵၢၼ်ႁိူဝ်ႉမႃး တၢင်းၵိၼ်တေသႂ်ႇသူပ်း ၶဝ်ႈတေသႂ်ႇသူပ်းၼႆႉ လုၵ်ႈမႃးယွၼ်းၼႆႉ ယိၼ်းပၼ်လႆႈၼႆႉ ပေႃႈမႄႈၼႆႉ ၸွင်ႇယိၼ်းလႆႈ။ မႃးၼႆႉ မႃးၼႆႉ ၼႆႉ တဵၵ်းလႆႈၼႆႉ ၽိူဝ်ႇတႅၵ်ႇၽိူဝ်ႇလႆႈၼႆႉ တေၵိၼ်သႂ်ႇသူပ်းၼႆႉ ယိၼ်းပၼ်လုၵ်ႈလႆႈ။ ပေႃးထိုင်မႄႈထဝ်ႈမႃး ပေႃႈထဝ်ႈမႃး ပေႃးၼႆလႄႈ လုၵ်ႈလၢင်းၼႆႉ ယိၼ်းပၼ်မီး ၸွင်ႇၸႂ်ႈ။ ပေႃးလႆႈထဝ်ႈမႃးႁိုဝ် ဢၼ်ၼၼ်ႉ ႁဝ်းၶႂ်ႈၵိၼ် ဢၼ်ၼၼ်ႉ ႁဝ်းၶႂ်ႈၵိၼ်။ ၵေႃႈ ပေႃးၶီႈႁႄႉမႃး ႁဝ်းလႆႈလၢင်ႉ ႁဝ်းလႆႈသၢၵ်ႈ ပေႃးၼၼ် ႁဝ်းၶီႈႁႄႉၵေႃႈ ၸွင်ႇၼႆႉ ႁႂ်ႈပေႃးလုၵ်ႈသူဢေႃႈၵဝ်ႇ။ ပေႃႈမႄႈဝႃႈၼႃႇ တၢင်းထိုင်ၸိုဝ်ႈဝႃႈ ၸၢင်ႈလၢတ်ႈဢၼ်ပဵၼ်တႄႉလဵဝ်ၼႆႉဢႃႈ။ ၸွင်ႇမႅၼ်ႈ။ ပေႃႈမႄႈၼႆႉ တိုတ်းတီႈသူပ်းတီႈပၢၵ်ႇ ႁႂ်ႈလဵင်ႉလႆႈ၊ လုၵ်ႈၼႆႉ တိုတ်းတီႈသူပ်းတီႈပၢၵ်ႇ ႁႂ်ႈလဵင်ႉလႆႈ။ ၸွင်ႇၸႂ်ႈ။ ပေႃႈမႄႈသွင်ၵေႃႉၼႆႉ လဵင်ႉလႆႈလုၵ်ႈ 10 ၵေႃႉ၊ လုၵ်ႈ 10 ၵေႃႉ လဵင်ႉလႆႈပေႃႈမႄႈသွင်ၵေႃႉ။ ၸွင်ႇၸႂ်ႈ။ ပေႃးဝႃႈ လုၵ်ႈၸၢႆးႁဝ်း လုၵ်ႈပႂ်ႉၼမ်ၵႂႃႇၼႆၵေႃႈ ဢဝ်လုၵ်ႈပႂ်ႉဝႃႈ သဵင်ႈသဵင်ႈၼႆၵေႃႈ ပေႃႈမႄႈပဵၼ်မူပဵၼ်မႃၵေႃႈ ဢမ်ႇတၼ်းတူၺ်းဢဝ်။ လုၵ်ႈယိင်းႁဝ်းၵေႃႈ ပေႃးႁၵ်ႉလုၵ်ႈၶူၺ်ၵႂႃႇ ႁႂ်ႈၼမ်ၼႃႇလႃႈ ၵေႃႈၵႂႃႇၸွမ်းပိူၼ်ႈသဵင်ႈသဵင်ႈ ပေႃႈမႄႈၵိုတ်းတၢင်းလင်။ ၸွင်ႇမႅၼ်ႈ။ ယၢမ်ႈယိၼ်းၼႆႉ ႁဝ်းၵေႃႈယၢမ်ႈယိၼ်းၼႆႉ ပေႃႈမႄႈႁဝ်းမီးၵိုတ်းသွင်ၵေႃႉၼႃႇ။